ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တီႈဝတ်ႉဢၼတ်ႉတ ဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇမူၺ်တေႃႇ ၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈမီး ၸဝ်ႈသင်ႇၶႃႇရႁၢၼ်းလႄႈ ယေႃးၵီႇယိင်းၸၢႆးၶဝ်ၼႆႉ ၶဝ်ႈႁူမ်ႈၸၢင်ႈတိုၵ်းၵမ်တြႃး မီးယူႇပၢၵ်ႇပၢႆၼႆႉၼေႃႈ။ ၸၢင်ႈႁဵတ်းၸိူင်ႉႁိုဝ်ၼေႃႈ တီႈယူႇတီႈသဝ်းႁဝ်းၵေႃႈ မၼ်းပႆႇတဵမ်ထူၼ်ႈတိူဝ်ႉၼႆလႄႈ ၸၢင်ႈႁဵတ်းႁိုဝ်ၼေႃႈ ႁဝ်းမႃးႁႃတုၵ်ႉၶလူးၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁႂ်ႈမၼ်းၶိုၼ်ႈဝႆႉသေၼႆၼႆၵေႃႈ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းတေၸဵဝ်းပိုတ်ႇၼၼ်ႉၼႃႇ။ ဢပႄႇသီႇၽုမ်ႇမိၼၼ်ႉ မၼ်းတေပိၵ်ႉပႅတ်ႈၼၼ်ႉၼႃႇ။ ႁဝ်းၵေႃႈဝႆႉၸႂ်ႁဵတ်းၼႆၵမ်း ပိူဝ်ႈတြႃးတီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၵွပ်ႈပိူဝ်ႈ တေလႆႈၸႂ်ႉလွင်ႈတၢင်းၶတ်းၸႂ်တႄႉတႄႉ။ ဢမ်ႇၸႂ်ႈဝႃႈ ႁဵတ်းလဵၼ်ႈလဵၼ်ႈလေႃးလေႃးၼေႃႈ၊ ၵွပ်ႈပိူဝ်ႈ ဢွၼ်ၵၼ်ႁဵတ်းတႄႉတႄႉၼႃၼႃၼႆႉ ဢၼ်ႁဝ်းပူၼ်ႉမႃး ၶၢဝ်းယၢမ်း 6 ဝၼ်းၼႆႉၵေႃႈ ယုမ်ႇယမ်ဝႃႈ ႁဝ်းႁၼ်ၵၼ်ၵူႈၵေႃႉ၊ ဢမ်ႇၸႂ်ႈဝႃႈ ဢမ်ႇႁၼ်သင်ၼေႃႈ။ မၼ်းလူဝ်ႇႁၼ်ၸဵပ်းၼၼ်ႉၼႃႇ၊ ၸဵပ်းၼၼ်ႉၼႃႇ ပဵၼ်တြႃး၊ တုၵ်ႉၶၼၼ်ႉၼႃႇ ပဵၼ်တြႃး။ ပေႃးဝႃႈ မၼ်းယူႇၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ၸဵပ်းဢၼ်သႅပ်ႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶၼႆႉ မၼ်းမီးတႄႉ၊ ဢၼ်ၼႆႉ ဢမ်ႇမီးၽႂ်ပႅတ်ႉၽႂ်လႅၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ဢၼ်ၸႅတ်ႈၼႆႉ မၼ်းမီးတီႈတူဝ်ၽႂ်ၸႂ်မၼ်းၵူႈၵေႃႉ။ ၸႅတ်ႈၸႅတ်ႈၵေႃႈ ႁႃတူၺ်းၼႂ်းတူဝ်ၼႂ်းၸႂ်ႁဝ်း။ ၵွပ်ႈၼၼ်လႄႈ ႁဝ်းၸႅတ်ႈတြႃးၵႂႃႇ ဝၼ်းမိူဝ်ႈဝႃးလႄႈ ဝၼ်းမိူဝ်ႈလဵဝ်ၵေႃႈ ၵေႃႉလႂ်ၵေႃႈႁၼ်ၸဵပ်း။ ပွင်ႇဝႃႈ ပေႃးႁၼ်ၸဵပ်းၵေႃႈ ႁၼ်မၼ်းၸႅတ်ႈယဝ်ႉ။ ပေႃးႁဝ်းၵႆႉႁၼ်တိၵ်းတိၵ်း ၵႆႉတူၺ်းတိၵ်းတိၵ်း ၵႆႉႁဵၼ်းႁူႉယူႇၸွမ်းမၼ်းတိၵ်းတိၵ်းၼႆၵေႃႈ မၼ်းတေပူၼ်ႉဝႃႈ ၸဵပ်းတုၵ်ႉၶၼႆႉ။ ပေႃးႁဝ်းပၢႆႈမၼ်းၼႆၼႆႉ မၼ်းပူၼ်ႉလႆႈပွၵ်ႈဝႃႈ ၸဵပ်းလႄႈတုၵ်ႉၶၼႆႉ။ မၼ်းပဵၼ်ႁိုဝ်ၼႆ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း ၸဵပ်းတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ် ဢမ်ႇၸႂ်ႈဝႃႈ ၵူၼ်းတီႈထူပ်းတြႃး ထူးတြႃးမျၢတ်ႈၵႂႃႇယဝ်ႉ ပဵၼ်ဢရိယႃႇၵႂႃႇယဝ်ႉၼႆလႄႈ မၼ်းယူႇၸွမ်းၵူၼ်းလႆႈ ဢမ်ႇၸႂ်ႈ၊ ယူႇလႆႈယူႇၸွမ်းၵူၼ်း။ ၵူၺ်းၵႃႈ မၼ်းယူႇၸွမ်းလေႃးၵ မၼ်းတိတ်းလေႃးၵ။ လေႃးၵထမ်း ပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းတုမ်ႉတိူဝ်ႉ။ မၼ်းဢမ်ႇၸႂ်ႈဝႃႈ ၼႄႁၢင်ႈၽၢင်ဝႃႈ ၵူၼ်းမၼ်းလႆႈတြႃး ထူပ်းတြႃးၼႆႉ ႁၢင်ႈၽၢင်မၼ်းတေထူးသၢၼ်းလိူဝ်ၵူၼ်းထမ်ႇမတႃႇ ဢမ်ႇၸႂ်ႈ။ မၼ်းၵပ်းၵၢႆႇဝႆႉ လွင်ႈတၢင်းဢၼ်ႁဝ်းမေႃဝႆႉဝၢင်းၸႂ်။ တၢင်းတုၵ်ႉၶၶၢၼ်ၸႂ်ၼႆႉ မၼ်းၵႄႇၼႃႇ။ ပေႃးႁဝ်းပိၵ်ႉလႄႈ ဢပႄႇသီႇၽုမ်ႇမိ ၼႂ်းတၢင်းတုၵ်ႉၶၶၢၼ်ၸႂ် ၼႂ်းလေႃးၵ ၼႂ်းတူဝ်သတ်ႉတဝႃႇ တင်းမူတ်းတင်းသဵင်ႈ ၼႂ်းတူဝ်ပုထုၸၼႃႇၼႆႉ မၼ်းၼမ်မိူၼ်ၼင်ႇ ၽႅၼ်ႇလိၼ်မိူင်း ၼႂ်းလူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၼႃၵႂႃႇ 240,000 ယူႇၸၼႃႇၼႆႉ မၼ်းၵႂၢင်ႈယႂ်ႇ။ ၵေႃႈၼႂ်းတၢင်းတုၵ်ႉၶ ဢၼ်တီႈပဵၼ်ဢရိယႃႇယဝ်ႉၼႆႉ မၼ်းမွၵ်ႈၵႃႈ ၶီႈလဵပ်ႈမိုဝ်း တီႈမၼ်းယူႇၼႂ်းလဵပ်ႈမိုဝ်းလဵပ်ႈတိၼ်ႁဝ်းၶႃႈၼၼ်ႉ။ ဢၼ်ၼႆႉ ႁဝ်းၵေႃႈမႃးဝူၼ်ႉထတ်းသၢင်တူၺ်းလီလီၼႆႉ ၵွပ်ႈပိူဝ်ႈႁဝ်းတေလႆႈပွင်ႇၸႅင်ႈလႅင်းၸႂ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းတႄႉႁဵတ်းဝႃႈ ၵေႃႈပၼ်ႁႅင်းဝႃႈ ဢၼ်ႁဝ်းယၢမ်ႈၽိုၼ်ႉၼႆႉၵေႃႈ ယႃႇပေၽိုၼ်ႉ၊ ဢၼ်ႁဝ်းယၢမ်ႈၼင်ႈတၢမ်ႇယူဝ်းယူဝ်း မၼ်းသမ်ႉၸဵပ်းႁၢႆ ၸဵပ်းႁၢႆၼႆၵေႃႈ ၵေႃႈၸၢမ်းဢဝ်ၶိုၼ်ႈသုင်တူၺ်းၼၼ်ႉ ၶိုဝ်းမၼ်းပေႃးၸဵပ်းမၢၼ်ႇ။ ၵွပ်ႈပိူဝ်ႈမၼ်း ပေႃးမၼ်းၸဵပ်းပူၼ်ႉ ႁဝ်းဝႃႈ ပေႃးတုၵ်ႉၶမၼ်းၸဵဝ်းမႃးဝႆးၼႃႇ ၸဵပ်းမၼ်းၸဵဝ်းမႃးဝႆးၼႆၵေႃႈ တုၵ်ႉၶမၼ်းတေသုတ်းဝႆးၼၼ်ႉ။ မၼ်းမိူၼ်ၼင်ႇ လူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ပေႃးႁဝ်းယိူၼ်ႉလႆႈၼႆ မၼ်းၵႃႈမႃးၵႃႈပဵၼ်သဵင်ႈသဵင်ႈဢဝ်ၼႆၵေႃႈ မၼ်းတေတႅၵ်ႇ တေလူႉ တေၵွႆ။ မၢင်ပွၵ်ႈၵေႃႈ မိူၼ်ၼင်ႇၽႃႉမႅပ်ႈ၊ မၢင်ပွၵ်ႈ မိူၼ်ၼင်ႇလွၵ်ႇၾႆးၶိုၼ်ႈၼၼ်ႉ၊ မၢင်ပွၵ်ႈၵေႃႈ လၼ်ႇၶိုၼ်ႈတၢင်းၼိူဝ်၊ မၢင်ပွၵ်ႈၵေႃႈ လၼ်ႇလူင်းတၢင်းတႂ်ႈ၊ မၢင်ပွၵ်ႈၵေႃႈ တႅၵ်ႇၵႂႃႇတင်းသဵင်ႈၼႆႉ။ ပေႃးဝႃႈ မိူဝ်ႈဢၼ်တုၵ်ႉၶမၼ်းတေၵႂႃႇၼၼ်ႉ ပေႃးပဵၼ်ဢၼ်မႃး တုၵ်ႉၶတီႈဢၼ်ၼမ် မိူၼ်ၼင်ႇလူၵ်ႈၵမ်ႇၽႃႇႁဝ်းၼႆႉ ႁၢႆပႅတ်ႈသဵင်ႈသဵင်ႈ။ မၼ်းတေၶၢင်ႉၵႂႃႇ မွၵ်ႈၵႃႈ ၶီႈတီႈဢၼ်မၼ်း ၶီႈလဵပ်ႈတိၼ်လဵပ်ႈမိုဝ်း တီႈဢၼ်မၼ်းတိတ်းဝႆႉ မွၵ်ႈၵႃႈၼၼ်ႉ။ တၢင်းတုၵ်ႉၶတီႈပဵၼ်ဢရိယႃႇၼၼ်ႉ မၼ်းတေမွၵ်ႈၵႃႈၼၼ်ႉ။ ၵွပ်ႈၼၼ်လႄႈ ယူႇလႄႈ ႁဝ်းတေၼင်ႈၵတ်းၵတ်းယဵၼ်ယဵၼ်လႄႈ ဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းလႄႈ မၼ်းတေလႆႈတြႃးၵမ်းလဵဝ်ၼႆၵေႃႈ ဢမ်ႇတၼ်းၼၼ်ႉ။ ၵွပ်ႈၼၼ်လႄႈ ပေႃးမၼ်းၶႂ်ႈလႆႈၶႂ်ႈပဵၼ်မႃးၼႆ ၵမ်းဝႆႉၼင်ႇၵဝ်ႇ တြႃးၼႆႉ မၼ်းယၢပ်ႇဢႃႈ။ ၵူၺ်းၵႃႈ ဢၼ်မၼ်းယၢပ်ႇၼႆႉ ႁဝ်းတေမေႃဝႆႉဝၢင်းတူဝ်ဝၢင်းၸႂ်လႆႈႁႃႉ ဢမ်ႇလႆႈ ဢၼ်ၼႆႉ မၼ်းယၢပ်ႇတီႈၼႆႈ။ ၵွပ်ႈၼၼ် ပေႃးမၼ်းၸဵပ်းၼႆ ႁဝ်းမႃးဝူၼ်ႉထတ်းသၢင်တူၺ်း၊ ပေႃးမၼ်းတုၵ်ႉၶၼႆ မၢင်ပွၵ်ႈၵေႃႈ ၶႂ်ႈလပ်းၶႂ်ႈၼွၼ်းၼႆ၊ မၢင်ပွၵ်ႈၵေႃႈ ၸႂ်ၽူင်ႉၸႂ်ပိဝ်ၼႆ။ ဢၼ်မၼ်းႁဵတ်းႁႂ်ႈၸႂ်ၽူင်ႉၸႂ်ပိဝ်ၼႆႉ မၼ်းတေၵႂႃႇႁႃလၢႆး ႁဵတ်းႁႂ်ႈသင်ႇၶႃႇရၼၼ်ႉ ယၢဝ်းၼၢၼ်း။ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈပွၵ်ႈ တႃႇတေၵႂႃႇတေပတိသၼ်ႇထေႇ တႃႇတေလႆႈၵိူတ်ႇလႆႈတၢႆထႅင်ႈၼႆႉ မၼ်းယင်းတိုၵ်ႉမီးၼမ်။ ပေႃးၸႂ်ႁဝ်းၽူင်ႉပိဝ်ၼမ်ၵေႃႈ တၢင်းၵႂႃႇၼႆႉ မၼ်းတိုၵ်ႉမီးၼမ်။ တႄႇဝႃႈ ပေႃးၼင်မၼ်းၸဵပ်းမႃးယဝ်ႉၼႆႉ ပေႃးမၼ်းၵႂႃႇတၢင်းလႂ်ယဝ်ႉၼႆႉ မၼ်းၼိမ်ဝႆႉဢၼ်ၼိုင်ႈဢၼ်လဵဝ် ႁဝ်းလူဝ်ႇပေႉၸႂ်။ ၵွပ်ႈပိူဝ်ႈႁဝ်းတိုဝ်ႉၸၼ်ၵိလေႇသႃႇ ဢၼ်တီႈမီးယူႇ 1500 ၼၼ်ႉ မႃးၸူႉယူႇတီႈလဵဝ်ၵၼ်ၼႃႇ။ ၸင်ႇဝႃႈ ပေႃးႁဝ်းတေၵႂႃႇသွၵ်ႈႁႃ ၸွမ်းၸဵၵ်ႉ ၸွမ်းၸွၵ်ႉ ၸွမ်းၸဵင်ႇ ၸွမ်းႁူၺ်ႈ ၸွမ်းလွႆ ၸွမ်းဝၢၼ်ႈပိူၼ်ႈ မိူင်းပိူၼ်ႈၼႆႉ မၼ်းႁႃယၢၵ်ႈ။ ၸင်ႇဝႃႈ ဢၼ်မၼ်းငၢႆႈၼၼ်ႉၼၼ်ႉၼႆႉ ႁဝ်းၼင်ႈယူႇတီႈၵဝ်ႇတီႈလဵဝ်လႄႈ ယၵ်ႉတူၺ်းႁိုင်ႁိုင် ပေႃးဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵေႃႈႁဝ်းဝၢင်း ဝၢင်း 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 ဝၢင်းသေၼႆႉ မိူၼ်ၼင်ႇႁဝ်းယၢမ်ႈၽိုၵ်း တူၺ်းသၽႃႇဝပဵၼ်လူႉၼၼ်ႉၼႆသင်၊ တူၺ်းဝေႇတၼႃႇ ႁႂ်ႈမၼ်းပဵၼ်လူႉၵႂႃႇၸိူဝ်းၼၼ်ႉၼႆသင်၊ ယၢမ်ႈၽိုၵ်းဢဝ်သတိဢွၼ်ႁူဝ်မႃးၼၼ်ႉၼႆသင်ၼႆ မၢင်ပွၵ်ႈမၢင်ၽဝ်ႇၼႆႉ ပေႃးႁဝ်းၼင်ႈၵႂႃႇၼႆၼႆၸိုင်ၼႆႉ မၼ်းၸၢင်ႈဢဝ်မႃးၸႂ်ႉ ၸၢင်ႈမႃးတိုဝ်းၵမ်ၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆ ၵွပ်ႈပိူဝ်ႈ ပေႃးပဵၼ်ၼၼ်ၼႆ မၼ်းၶႂ်ႈယၵ်ႉႁႂ်ႈလူႉ ရုပ်ႈတူဝ်ၼႆႉ မၼ်းလူႉၵႂႃႇ။ ပေႃးႁဝ်းယၢမ်ႈမီးပိုၼ်ႉထၢၼ်ဝႆႉၼႃႇ တီႈတႄႉမၼ်း လွင်ႈတၢင်းဢၼတ်ႉတၼၼ်ႉတႄႉၼႆႉၵေႃႈ ရုပ်ႈၵေႃႈပဵၼ်ရုပ်ႈ မၼ်းပဵၼ်ၶွင်လွင်ႈရုပ်ႈ ႁဝ်းယႃႇပေၵႂႃႇယၵ်ႉႁႂ်ႈမၼ်းပေႃးလူႉၵႂႃႇ ဢမ်ႇၸႂ်ႈ။ မၼ်းပဵၼ်ၵၢၼ်ရုပ်ႈ တီႈဢၼ်မၼ်းႁဵတ်းၵၢၼ် တေႃႇၼင်ႇဝိၺၢၼ်ႇၼၼ်ႉၵေႃႈ မၼ်းႁဵတ်းၵၢၼ်ဝိၺၢၼ်ႇ ၼႂ်းရုပ်ႈၼႂ်းၼၢမ်ႇၼၼ်ႉ မၼ်းပဵၼ်သၽႃႇဝ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင် သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸင်ႇဝႃႈ လွင်ႈတၢင်းဢၼတ်ႉတၼႆႉ မၼ်းၶႂ်ႈပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉႁိုဝ်ၼႆၵေႃႈ ဢဝ်ၸႂ်ႁဝ်းၼႆႉ မႃးဝႆႉၵၢင်ၵၢင် ႁွင်ႉဝႃႈ မၸ်ႉၸျိမၼႆႉ သဵၼ်ႈတၢင်းသၢႆၵၢင်ၼၼ်ႉ။ ႁဝ်းယႃႇပေၵႂႃႇယူႇၸမ်မၼ်းပူၼ်ႉ၊ ႁဝ်းယႃႇပေၶႂ်ႈၵႂႃႇယၵ်ႉႁႂ်ႈမၼ်းလူႉၼႆ။ ပေႃးဢမ်ႇပဵၼ်ၼၼ်ၼႆ မၼ်းတေထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈရုပ်ႈ၊ မၼ်းတေထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၼၢမ်ႇ တီႈတႄႉ တီႈရုပ်ႈၵေႃႈဢမ်ႇမီး၊ တီႈၸႂ်ၼၼ်ႉၵေႃႈဢမ်ႇမီး၊ တီႈတႄႉ ၼိပ်ႉပၢၼ်ႇၼႆႉ မၼ်းမီးတီႈဢၼုလေႃးမၺၢၼ်ႇ။ ၵွပ်ႈပိူဝ်ႈ ဢၼုလေႃးမၺၢၼ်ႇၼၼ်ႉ မၼ်းႁုပ်ႈႁူဝ်ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼ်ၼိုင်ႈ။ မၼ်းၵေႃႈမိူၼ်ၼင်ႇႁဝ်းႁေႃႈလူတ်ႉႁေႃႈၵႃးၼၼ်ႉၼႃႇ၊ ႁဝ်းၵေႃႈလူဝ်ႇမီးပုၼ်ႈၽွၼ်း တႃႇတေတူၺ်းသဵၼ်ႈတၢင်းသၢႆတၢင်းၵႂႃႇ။ ဢၼ်ၼႆႉၵေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ တီႈဢၼ်ႁဝ်းယၢမ်ႈၽိုၵ်း ဢဝ်သၽႃႇဝပဵၼ်လူႉမႃးၼၼ်ႉလႄႈသင်၊ ၼၼ်ႉၵေႃႈ ယၢမ်ႈၽိုၵ်းသတိမႃးၼၼ်ႉၵေႃႈ မိူၼ်ၼၼ်။ ႁဝ်းၵေႃႈယၢမ်ႈသပ်းလႅင်းၵႂႃႇယဝ်ႉ လွင်ႈတၢင်းဢၼိၸ်ႉၸဝိပတ်ႉသၼႃႇ တုၵ်ႉၶဝိပတ်ႉသၼႃႇၼၼ်ႉ။ ပေႃးဝႃႈမၼ်းႁၼ်ဢၼတ်ႉတၼႆၸိုင်ၼႆႉ မၼ်းႁၼ်လႆႈတင်းသွင်ဢၼ်။ တီႈယဝ်ႉၼႆႉ မၼ်းတေလႆႈႁၼ်ယူႇ ႁူႉယူႇ မီးယူႇ မၼ်းဢမ်ႇၸႂ်ႈၵဝ်ၼႆ ႁဝ်းတေလႆႈၽိုၵ်းဢၼ်ၼႆႉ။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ဢမ်ႇၸႂ်ႈဝႃႈ ႁၼ်ယူႇ ႁူႉယူႇ တူၺ်းယူႇ ၸိူင်ႉၼၼ်ၵေႃႈဢမ်ႇလႆႈ၊ ႁၼ်ယူႇ ႁူႉယူႇ ၶႂ်ႈမၼ်းႁၢႆၵေႃႈဢမ်ႇလႆႈ။ မိူၼ်ၼင်ႇႁဝ်းဝႃႈၼၼ်ႉၼႃႇ ပေႃးယၵ်ႉရုပ်ႈလႆႈၼႆ မၼ်းတေပဵၼ်ရူႇပ။ ပေႃးလပ်းရုပ်ႈလႆႈၼၼ်ႉ မိူၼ်ၼင်ႇႁဝ်းယၵ်ႉႁႂ်ႈမၼ်းလူႉၵႂႃႇ လူႉႁႃႉ လူႉၼင်ႇၵဝ်ႇ။ ၵူၺ်းၵႃႈ ပေႃးၵႆႉၵႆႉယၵ်ႉႁႂ်ႈမၼ်းလူႉ လူႉ လူႉတိၵ်းတိၵ်း ႁူႉဢၼ်သၽႃႇဝတီႈမၼ်းပဵၼ်ဢၼတ်ႉတၼႆၸိုင် မၼ်းတေပဵၼ်ရုပ်ႈ မၼ်းတေပဵၼ်ရုပ်ႈ မၼ်းတေယဵၼ်းပဵၼ်သမထပႅတ်ႈ မၼ်းယၢင်ႈၶဝ်ႈပဵၼ်ဝိပတ်ႉသၼႃႇတဵမ်တူဝ်လႆႈ။ ပေႃးဝႃႈၼၼ်ၼႆ ပေႃးယႃႉရုပ်ႈလႆႈၼၼ်ႉ မၼ်းပဵၼ်ရူႇပ၊ ပေႃးလပ်းၼၢမ်ႇလႆႈၼႆႉ ပဵၼ်ဢရူႇပ၊ ပေႃးလပ်းၶၼ်ႇထႃႇလႆႈၼႆႉ ပဵၼ်ဢရိယႃႇ။ ၵွပ်ႈပိူဝ်ႈၼၼ် ပဝ်ႉမၢႆၶွင်ႁဝ်းၼႆႉ ႁဝ်းလူဝ်ႇယၵ်ႉၶၼ်ႇထႃႇ ၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ ႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ် ယဝ်ႉၵေႃႈ ၽႃႇသပ်းတတ်းပႅတ်ႈ တီႈဢၼ်ၸႂ်ႁပ်ႉႁူႉပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးပဵၼ်ၼၼ်ၼႆ ပိူၼ်ႈႁွင်ႉဝႃႈ လပ်းၶၼ်ႇထႃႇလႆႈပဵၼ်ဢရိယႃႇ။ မၢင်ပွၵ်ႈ ပေႃးႁဝ်းယၵ်ႉတီႈရုပ်ႈ ၵွပ်ႈပိူဝ်ႈဝႃႈ ၸဵပ်းၼႆႉ တုၵ်ႉၶၶၢၼ်ၸႂ်ၼႆႉ မၼ်းမီးတီႈရုပ်ႈၼႆႉ မၼ်းမီးတီႈတူဝ်ၸဵပ်းတူဝ်ၼႆႉ ႁဝ်းၵေႃႈယၵ်ႉၼႆႉ ပေႃးၵႆႉၵႆႉယၵ်ႉ ၵႆႉၵႆႉတူၺ်း တူၺ်း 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 တူၺ်းမၼ်းၸိူင်ႉၼႆတိၵ်းတိၵ်း မၼ်းတေမိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ထၢင်ႇဝႃႈ မိူၼ်ၼင်ႇမၼ်းမီးၼမ်ႉမီးတူဝ်လႄႈ ပေႃးႁဝ်းယၵ်ႉမၼ်းႁၢႆ မၼ်းတေသၢမ်းသႃႇၸိူင်ႉၼႆ မၼ်းၵေႃႈသမ်ႉပဵၼ်တီႈဢၼ်ယဝ်ႉ။ မၢင်ပွၵ်ႈသမ်ႉ ႁဝ်းထၢင်ႇဝႃႈၼႆႉ မၼ်းမီးတီႈၸႂ် တီႈမၼ်းမီးတီႈၼႂ်းမၢၵ်ႇႁူဝ်ၸႂ် တီႈမၼ်းတွတ်ႇၼႆႉ တီႈလႄႈဝႃႈ ၼႂ်းမၢၵ်ႇႁူဝ်ၸႂ်ၼႆႉၼႆၵေႃႈ မၼ်းယင်းတိုၵ်ႉပဵၼ်ရုပ်ႈယူႇၼင်ႇၵဝ်ႇ။ မၼ်းပႆႇပဵၼ်တူဝ်ႁူႉတူဝ်ၵေႃႈ မၼ်းတိုၵ်ႉပဵၼ်ရုပ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ လပ်းရုပ်ႈလႆႈၵေႃႈ ယင်းတိုၵ်ႉပဵၼ်ရူႇပယူႇ၊ လပ်းၼၢမ်ႇလႆႈၵေႃႈ တိုၵ်ႉပဵၼ်ဢရူႇပယူႇ။ ၵွပ်ႈပိူဝ်ႈမၼ်းထၢင်ႇဝႃႈ ၵွပ်ႈပိူဝ်ႈမီးတူဝ်ၼႆႉ ၸင်ႇတေမီးတုၵ်ႉၶ။ ပေႃးဢမ်ႇမီးတူဝ်ၵေႃႈ ဢမ်ႇမီးတုၵ်ႉၶ ဢၼ်ဝႃႈၼႆႉ။ ၵွပ်ႈပိူဝ်ႈမၼ်းထၢင်ႇဝႃႈ မၼ်းမီးၼမ်ႉမီးတူဝ်ၼႆလႄႈ ပေႃးႁဝ်းၵႆႉယၵ်ႉမၼ်းလူႉၵႂႃႇၼႆၵေႃႈ ပေႃးမၼ်းလူႉၵႂႃႇၵေႃႈ မၼ်းပဵၼ်တြႃးယဝ်ႉ။ ပေႃးၵႆႉႁၼ် ၵႆႉႁၼ်ၸိူင်ႉၼၼ်တိၵ်းတိၵ်းယဝ်ႉၼႆ ပေႃးၵႆႉမိုတ်ႈ ၵႆႉၸၢင်ႈတိုဝ်းၵမ်ၸိူင်ႉၼၼ်တိၵ်းတိၵ်းယဝ်ႉၼႆ တီႈသုတ်းမၼ်းၼႆ မၼ်းတေပေႃးတၢႆၵႂႃႇၼႆ မၼ်းတေၵႂႃႇပဵၼ်ရူႇပ။ မၼ်းပႆႇၶိုၼ်ႈပဵၼ်ဢရိယႃႇလႆႈ။ ၼၼ်ႉၵေႃႈ မၼ်းမႃးယၢပ်ႇတူၺ်းတီႈၸႂ်ၼႆႉ ၵွပ်ႈပိူဝ်ႈမီးမၢၵ်ႇႁူဝ်ၸႂ်ၼႆႉ မၼ်းမီးၸႂ်တူဝ်ၼႆႉ မၼ်းၸင်ႇတေပဵၼ်တုၵ်ႉၶ။ ယၢင်ႇၵူႈၸိူဝ်ႉၵူႈလွင်ႈၵေႃႈ ပၢႆႈပႅတ်ႈ ၽႃႈပႅတ်ႈ တင်းမူတ်းတင်းသဵင်ႈ ၼႃႇ။ ယၢၵ်ႈႁႂ်ႈၸႂ်တူဝ်ၼႆႉ ၼႂ်းမၢၵ်ႇႁူဝ်ၸႂ်တူဝ်ၼႆႉ ႁႂ်ႈမၼ်းလူႉၵႂႃႇ။ ပေႃးႁဝ်းတူၺ်းၼႂ်းမၢၵ်ႇႁူဝ်ၸႂ် ၼႂ်းယုၵ်ႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းယၵ်ႉၵႂႃႇ မိူဝ်ႈႁူဝ်လူင်ငဝ်ႈပိုင်းမၼ်းၼႆႉ မၼ်းပဵၼ်ၵွၼ်ႈပဵၼ်ယႂ်ႇဝႆႉ။ ၵူၺ်းၵႃႈ ပေႃးႁဝ်းယၵ်ႉ ပေႃးႁဝ်းယၵ်ႉပေႉ ယၵ်ႉပေႉဢဝ်ၼႆ မၼ်းတေၵွႆႈၵွႆႈလဵၵ်ႉ လဵၵ်ႉ လဵၵ်ႉ ယဝ်ႉၵေႃႈႁၢႆပႅတ်ႈ ၼႂ်းယုၵ်ႈတူဝ်ၼၼ်ႉ။ ၼႂ်းၸႂ်တူဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတူၺ်းၵႂႃႇ တူၺ်းၵႂႃႇ လိုၵ်ႉလိုၵ်ႉၵေႃႈ ၼႂ်းၸႂ်မၼ်းတေတွတ်ႇမႃး တွတ်ႇမႃး တိုၵ်ႉ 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 မိူၼ်ၶဵမ်ၼႃႇလီႇၼၼ်ႉၼႃႇ။ ယဝ်ႉၵေႃႈ ၵႂႃႇယၵ်ႉယၵ်ႉတီႈၸႂ် ယုမ်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၸႂ်ၼႆယဝ်ႉဝႃႈ။ ပေႃးၵႂႃႇယၵ်ႉဢဝ် ၸႂ်တူဝ်ၼႆႉႁၢႆပႅတ်ႈ လူႉပႅတ်ႈဢႃႈ ၸႂ်တူဝ်ၼႆႉ။ ပေႃးမၼ်းလူႉပႅတ်ႈယဝ်ႉၼႆ ဢၼ်တူဝ်ၼႆႉၵေႃႈႁၢႆပႅတ်ႈ ၸႂ်ၼႆႉၵေႃႈႁၢႆပႅတ်ႈ ယုၵ်ႈတူဝ်ၼႆႉၵေႃႈႁူႉပႅတ်ႈ မၼ်းၶဝ်ႈၵႂႃႇပဵၼ်သင်လႃႇ ၶဝ်ႈၵႂႃႇပဵၼ်ဢေႇတၵ်ႉၵတႃႇ ပဵၼ်ၸႂ်ဢၼ်ၼိုင်ႈဢၼ်လဵဝ် ပိူၼ်ႈႁွင်ႉဝႃႈ ၸႂ်ဢေႇတၵ်ႉၵတႃႇ။ မၼ်းဢမ်ႇမီးၸႂ်ဝူၼ်ႉလွင်ႈတၢင်းလင် မၼ်းဢမ်ႇမီးၸႂ်ဝူၼ်ႉလွင်ႈတၢင်းၼႃႈ ၵူၺ်းၵႃႈမၼ်းယူႇတဵတ်ႈတဵတ်ႈယဵၼ်ယဵၼ်ဝႆႉသေၼႃႇ။ ၵူၺ်းၵႃႈၸႂ်ၼႆႉ မၼ်းဢမ်ႇပိူင်ႈ မၼ်းၼိမ် မၼ်းလပ်းၼႂ်းၼီႇဝရၼ မၼ်းဢမ်ႇမီးဢၼ်ၸႂ်ၽူင်ႉၸႂ်ပိဝ် ၵူၺ်းၵႃႈၸႂ်ၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်းတီႈၼၼ်ႈၼႆႉ ၸႂ်ၵိလေႇသႃႇ ဢၼ်ယင်းတိုၵ်ႉၽင်တိုၵ်ႉဝႆႉယူႇၼႆႉ မၼ်းတိုၵ်ႉမီးယူႇ မၼ်းယင်းဢမ်ႇပႆႇတိုၼ်ႇတိူဝ်ႉ မၼ်းယင်းတိုၵ်ႉမီးမိူၼ်ၵဝ်ႇ။ ဢၼ်တီႈမၼ်းမိူၼ်ၵဝ်ႇၼႆႉၵေႃႈ ပိူဝ်ႈမၼ်းၼိမ်ဢဝ် ၸႂ်မၼ်းၼိမ်ပႅတ်ႈလႃႈ ဝေႇတၼႃႇၵေႃႈႁၢႆပႅတ်ႈလႃႈ သၺ်ႇၺႃႇတူဝ်ၼႆႉၵေႃႈႁၢႆပႅတ်ႈလႃႈ သင်ႇၶႃႇရတူဝ်ၼႆႉၵေႃႈႁၢႆပႅတ်ႈ။ ယဝ်ႉၵေႃႈ မၼ်းမီးဢၼ်ၸႂ်ႁူႉဢၼ်ၼိုင်ႈဢၼ်လဵဝ်ၵူၺ်း။ ၵေႃႈၼႆ ပေႃးယၵ်ႉယၵ်ႉၵႂႃႇ ၸႂ်ႁူႉတူဝ်ၼႆႉၵေႃႈႁၢႆပႅတ်ႈ။ ပေႃးဝႃႈမၼ်းၵေႃႈယူႇတီႈၼႂ်းၸႂ်ဢေႇတၵ်ႉၵတႃႇ ၸႂ်ပဵၼ်ဢၼ်ၼိုင်ႈဢၼ်လဵဝ် ဢမ်ႇလေႃးလႄးၸွမ်းသင်။ တႄႇပေႃးမၼ်းယၵ်ႉၸႂ်တူဝ်ၼႆႉ ပဵၼ်ဢၼ်ၼိုင်ႈဢၼ်လဵဝ် ႁဵတ်းၵႂႃႇႁဵတ်းမႃးၵေႃႈ လူမ်းထူၺ်ႈၸႂ်ၼႆႉၵေႃႈမီး။ တေဝႃႈသဵၼ်ႈတၢင်းၼႆႉ မၼ်းပဵၼ်သဵၼ်ႈတၢင်းတႃႇတေပဵၼ်ဢရိယႃႇႁႃႉၼႆ ဢမ်ႇပဵၼ်။ မၼ်းယင်းတိုၵ်ႉၶၢမ်ႇ မိူဝ်ႈၸဝ်ႈထူပ်းတြႃးဢွၼ်တၢင်းမႂ်ႇမႂ်ႇ ပထမၼႆႉၵေႃႈ ဢၼ်ၼႆႉၵေႃႈ သမ်ႉၶိုၼ်းမႃးယၵ်ႉ ယၵ်ႉ ယၵ်ႉဢၼ်ၼႆႉ ႁဝ်းၵေႃႈယင်း တွၼ်ႈၼၼ်ႉ ႁဝ်းႁဵတ်းၵၢၼ်တြႃး ႁဝ်းထူပ်းၺႃးမႃးယဝ်ႉၼႆႉ ယင်းၵၢင်ႈၼႃႇ။ ၵေႃႈၼႆ ႁဝ်းထၢင်ႇဝႃႈ မၼ်းမီးတီႈၼႆႈ မီးတီႈၼႂ်းမၢၵ်ႇႁူဝ်ၸႂ်ၼႆႉ ႁဝ်းယၵ်ႉ ယၵ်ႉ ယၵ်ႉ ယၵ်ႉၵႂႃႇ မၼ်းလူႉ ၵွႆးၵွႆးလဵၵ်ႉလဵၵ်ႉ ဢဝ်ႁၢႆပႅတ်ႈ။ ပေႃးႁဝ်းႁၢႆပႅတ်ႈယဝ်ႉၼႆ ၸႂ်ၼႆႉ မၼ်းၵေႃႈယူႇပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးၼၼ်ၵေႃႈ လူမ်းထူၺ်ႈၸႂ်ၼႆႉ ၵွႆးၵွႆးယူႇၵိုတ်းပႅတ်ႈ။ ၵူၺ်းၵႃႈ မႃးထတ်းသၢင်တူၺ်းၼႂ်းၸႂ်ၼႆႉ ဢမ်ႇမီးသင် ယင်းတိုၵ်ႉမိူၼ်ၵဝ်ႇယူႇ။ ၸႂ်ဢၼ်တီႈယၢမ်ႈမိူၼ်ၸိူင်ႉၵေႃႈ ယင်းတိုၵ်ႉပဵၼ်မိူၼ်ၼၼ်ႉယူႇ။ မၼ်းယင်းဢမ်ႇပိူင်ႈ မၼ်းယင်းဢမ်ႇမီးၸႂ်လႅၵ်ႈလၢႆႈသင်ၼႆ။ ၵူၺ်းၵႃႈ ၸႂ်ဢၼ်ၼၼ်ႉသမ်ႉ လီဢၢမ်းမဵဝ်းၼိုင်ႈ။ သင်ဝႃႈ မၼ်းၶႂ်ႈလႆႈ ၶႂ်ႈႁူႉၸႂ်ပိူၼ်ႈၼႆသင် လႄႈသင်ၼႆ ၶႂ်ႈလမ်လိၼ်လႄႈသင် ၶႂ်ႈဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၼၼ်ႉလႄႈသင် ႁဵတ်းလႆႈမူတ်းဢႃႈ။ ၵူၺ်းၵႃႈ ဢမ်ႇၶႂ်ႈလႆႈ ၵွပ်ႈပိူဝ်ႈႁဝ်းမႃးဝူၼ်ႉထတ်းသၢင်တူၺ်းတီႈၸႂ်တူဝ်ၼၼ်ႉၼၼ်ႉ မၼ်းယင်းတိုၵ်ႉ မီးယၢင်ႇတူဝ်တွၼ်းမႃး မၼ်းယင်းတိုၵ်ႉမိူၼ်ၵဝ်ႇယူႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေထွတ်ႇထွၼ်ဢွၵ်ႇပွၵ်ႈၶိုၼ်းဢႃႈ။ မၼ်းၸႂ်ႈပွၵ်ႈၶိုၼ်းဢႃႈၼႆႉ ပေႃးဝႃႈႁဝ်းဢၢၼ်းဝႃႈတေပွၵ်ႈၶိုၼ်းၼႆႉ မိူၼ်ၼင်ႇ ႁဝ်းၵိၼ်ၼမ်ႉၵိၼ်ၶဝ်ႈမၼ်းဢိမ်ႇယဝ်ႉၼႆလႄႈ ပေႃးမၼ်းဢိမ်ႇယဝ်ႉၵေႃႈ ၵဝ်ပေႃးႁႂ်ႈၵွၼ်ႇ ၵဝ်တေပွၵ်ႈၶိုၼ်း ၵဝ်တေလိုဝ်ႈႁႂ်ႈၵွၼ်ႇ။ ပေႃးၵိၼ်ဢိမ်ႇယဝ်ႉၵေႃႈ လိုဝ်ႈႁႂ်ႈၵွၼ်ႇ။ ပေႃးပဵၼ်ၼၼ်ၵေႃႈ ပွၵ်ႈၶိုၼ်းမႃးၶိုၼ်းၼႃႇ လူမ်းထူၺ်ႈၸႂ်ၼႆႉ သၺ်ႇၺႃႇၵေႃႈပွၵ်ႈမႃးၶိုၼ်း သင်ႇၶႃႇရတူဝ်ၼႆႉၵေႃႈပွၵ်ႈမႃးၶိုၼ်း။ ဢၼ်ၼႆႉၵေႃႈ ႁဝ်းယၢမ်ႈၶၢမ်ႇမႃး ၼႂ်းၶၢဝ်းတၢင်း 6 လိူၼ် တွၼ်ႈၼိုင်ႈၵေႃႈ ႁဵတ်းတီႈထမ်ႈၵေႃႈ ယင်းတိုၵ်ႉမႃးယႃႉမႃးၵဝ်းယူႇ ဢၼ်ၼႆႉတူဝ်ၼႆႉၵေႃႈ ၵေႃႈၼႆ ပေႃးပဵၼ်ၼၼ်ၼႆ ပေႃးဝႃႈမၼ်းပဵၼ်တူဝ်ဢၼ်ၸႅတ်ႈဢၼ်မၢၼ်ႇတႄႉ ပေႃးမၼ်းၽႃႇသတ်းတတ်းပႅတ်ႈ ၵိလေႇသႃႇတႄႉတႄႉယဝ်ႉၼႆၼႆႉ ၼမ်ႉႁူၼမ်ႉတႃ မိူဝ်ႈထူပ်းတြႃးဢွၼ်တၢင်းမႂ်ႇမႂ်ႇၼႆႉ မိူဝ်ႈမၼ်းတေထူပ်းၼႆႉ ဝေႇတၼႃႇမၼ်းလူႉဢွၼ်တၢင်းဢႃႈ။ မၼ်းလူႉဢိတ်းလူႉဢွတ်းဢႃႈ တင်ႈတႄႇႁူဝ်ထိုင်တိၼ်ၼႆႉ မိူၼ်ၼင်ႇၼမ်ႉထွင်ႈလူင်း ႁွင်ႉဝႃႈ ႁိူဝ်ႇၸီႈတၢႆပေႃးဢွၵ်ႇဢႃႈ ဢွၵ်ႇမႃးပဵၼ် ယင်းမႃးၼႆႉ သိူဝ်ႈၸိူဝ်းၼႆႉ ၶူဝ်းၸိူဝ်းၼႆႉ ယမ်းမူတ်းဢႃႈ။ ပေႃးဝႃႈမၼ်းလူႉၵႂႃႇယဝ်ႉၼႆႉ ဢီႈသင်ၵေႃႈဢမ်ႇလိူဝ် မွၵ်ႈၵႃႈၶဵမ်မၼ်းၵေႃႈဢမ်ႇလိူဝ် မွၵ်ႈၵႃႈသဵၼ်ႈမႆဢၼ်ၼိုင်ႈၵေႃႈဢမ်ႇလိူဝ် တင်းတုၵ်ႉၶဝေႇတၼႃႇ ဢၢပ်ႈမိူၼ်ၼင်ႇမၼ်းတေဢမ်ႇႁၢႆ မိူၼ်ၼင်ႇၸဵပ်း မိူၼ်တၵႃႇႁဝ်းၶဝ်မႃးၼင်ႈမိူဝ်ႈလဵဝ်ဢႃႈ။ ပေႃးမႃးၼင်ႈ မိူဝ်ႈၵူႈပွၵ်ႈႁဝ်းၵေႃႈ ယၢမ်ႈၼင်ႈ 1 ၼႃႇရီႇ ဢမ်ႇပႆႇယၢမ်ႈၼင်ႈ 2 ၼႃႇရီႇ 2 ၸူဝ်ႈမူင်း ႁိုဝ်ပွၵ်ႈဢႃႈ။ ဢၼ်ၼႆႉ ပေႃးမႃးၼင်ႈ 2 ၸူဝ်ႈမူင်း မိူဝ်ႈ 1 ၸူဝ်ႈမူင်းတႄႉၵေႃႈ ႁဝ်းယၢမ်ႈၽိုၵ်းမႃးၼႆၵေႃႈလႆႈယူႇ။ ၵူၺ်းၵႃႈ ပေႃးပူၼ်ႉ 1 ၸူဝ်ႈမူင်းပၢႆ ဢမ်ႇၶႂ်ႈၶၢမ်ႇလႆႈဢႃႈ။ ဢူတ်းဢူတ်းယိူၼ်ႉယိူၼ်ႉၼႆႉ ၼမ်ႉႁိူဝ်ႇၼမ်ႉၶႆး ၶီႈမုၵ်ႈၼမ်ႉလၢႆး ပေႃးလႆယၢင်ႇလူင်းယၢင်ႇလူင်း သမ်ႉပဵၼ်ၶၢဝ်းမႆႈ မိူဝ်ႈႁဵတ်းၵၢၼ်တြႃး လႆႈဝႃႈၶၢဝ်းယၢမ်းၼႆႉၼႃႇ ပဵၼ်ၶၢဝ်းယၢမ်းလိူၼ် 5 လိူၼ် 6 ႁဝ်းဝႃႈတီႈဝဵင်းမႄႈသၢႆၼႆႉ ၵေႃႈဢမ်ႇၸၢင်ႈႁဵတ်းႁိုဝ် တူၺ်းၵႂႃႇတိၵ်းတိၵ်းၵေႃႈ ပေႃးၸမ် 2 ၸူဝ်ႈမူင်းယဝ်ႉၼႆၵေႃႈ မိူၼ်ၼင်ႇပိူၼ်ႈဢဝ်ၼမ်ႉမႃးထွင်ႈလူင်း တင်ႈတႄႇႁူဝ်ထိုင်တိၼ် ဝေႇတၼႃႇဝႃႈၼႆ လူႉၵႂႃႇမိူဝ်ႈလႂ်ဢမ်ႇႁူႉ ၵႂႃႇသဵင်ႈသဵင်ႈ ဢမ်ႇလိူဝ်ဢိတ်းဢႃႈ။ ပေႃးပဵၼ်ၼၼ်မႃးၼႆ ပေႃးၶႂ်ႈလုၵ်ႉၵႂႃႇ ၶ တၢင်းပျေႃႇတၢင်းမူၼ်ႈၼႆႉ။ ဢေႃႈ ဢၼ်ဝႃႈတုၵ်ႉၶၼႆႉ ထၢင်ႇဝႃႈမၼ်းယူႇ ဢမ်ႇၸႂ်ႈလူးၼႆႉ ပေႃးတူၺ်းယိူၼ်ႉလႆႈတႄႉၵေႃႈ ႁၢႆၼင်ႇၵဝ်ႇလူးၼႆႉ တုၵ်ႉၶၼႆႉ ၸူမ်းၼႃႇ။ မႆႈမီးတီႈလႂ် မႆႈမႅၵ်ႉမီးတီႈလႂ် ႁဝ်းၶႂ်ႈဢဝ်မႃးလၢတ်ႈဝႃႈ ဝၢႆးသေ ပိူၼ်ႈၼင်ႈတြႃးယဝ်ႉၵေႃႈ ႁဝ်းၵေႃႈၶႂ်ႈလၢတ်ႈဢႃႈ ပိူၼ်ႈပၼ်လၢတ်ႈ ႁဝ်းၶႂ်ႈလၢတ်ႈၼႃႇဢေႃႈ။ ၵွပ်ႈပိူဝ်ႈၸူမ်းၼႃႇ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆႉ သမ်ႉၶိုၼ်းသိုပ်ႇ ႁဝ်းမႃးတူၺ်းၸႂ်ၼႆႉ မၼ်းပႆႇပိူင်ႈတိူဝ်ႉ မၼ်းပႆႇပဵၼ်တြႃးတိူဝ်ႉၼႆႉ မၼ်းတိုၵ်ႉပဵၼ်ဢၼ်လူႉဝႆႉၼင်ႇၵဝ်ႇ ပဵၼ်ဝေႇတၼႃႇလူႉဝႆႉ မၼ်းပႆႇပဵၼ်တြႃးတိူဝ်ႉၼႆႉ ႁဝ်းၵေႃႈသမ်ႉၶိုၼ်းသိုပ်ႇၼင်ႈၵႂႃႇ။ ပေႃးၼင်ႈၼင်ႈၵႂႃႇယဝ်ႉၼႆႉ မၼ်းယႅၵ်ႈရုပ်ႈယႅၵ်ႈၼၢမ်ႇလႆႈ။ ပေႃးဝႃႈမၼ်းၼင်ႈဢဝ် ၸဵပ်းမၼ်းလူႉဢဝ်ၼႃႇၼေႃႈ၊ ၸဵပ်းမၼ်းလူႉဢဝ်ၼႆႉ မၼ်းမီးဢဝ်ၼႃႇ။ ပေႃးမၼ်းမီးဢဝ်ၼႆၵေႃႈ တူဝ်ၵေႃႈပဵၼ်တူဝ် ၸႂ်ၵေႃႈပဵၼ်ၸႂ်။ မိူၼ်ၼင်ႇၸႂ်ႁဝ်းၼႆႉၵေႃႈ ယူႇတီႈၼိုင်ႈ ယူႇၼိူဝ်တၢင်းၼိူဝ်ဝႆႉ။ ဢၼ်ႁဝ်းၼင်ႈသိုဝ်ႈ ပိူၼ်ႈၼင်ႈသိုဝ်ႈ မီးလၢႆၵေႃႉ ပိူၼ်ႈႁဵတ်းသိုဝ်ႈၼႆႉ ႁၼ်မူတ်း။ ႁဝ်းၵေႃႈယူႇဝႆႉတၢင်းၼိူဝ် တီႈၼိူဝ်တိုမ်းဝႆႉလႄႈ မိူၼ်ၼင်ႇ ဝိၼ်ၶိုၼ်ႈၵႂႃႇတၢင်းၼိူဝ် ဢႃႇယုင်ႇၸႂ်ဢၼ်ၼိုင်ႈၼၼ်ႉၼႃႇ ၵေႃႈယူႇတၢင်းၼိူဝ်လႄႈ ႁဝ်းယူႇသိုဝ်ႈ ႁဵတ်းသိုဝ်ႈ ၼင်ႈသိုဝ်ႈ ၽႂ်သမ်ႉမီးလၢႆၵေႃႉ ႁၼ်မူတ်းဢႃႈ။ တူဝ်ၵေႃႈယင်းတိုၵ်ႉၼင်ႈယူႇတၢင်းတႂ်ႈယူႇ ၵူၺ်းၵႃႈ ၸႂ်တူဝ်ၼၼ်ႉ သမ်ႉၵႂႃႇယူႇတၢင်းၼိူဝ် ႁၼ်ပိူၼ်ႈသဵင်ႈသဵင်ႈဢႃႈ။ ဢၼ်ၼႆႉၵေႃႈ သမ်ႉလီဢၢမ်းဢၼ်ၼိုင်ႈ။ ၵေႃႈၼႆ ၸင်ႇၼႆ ဝူၼ်ႉၶုၵ်းၸႂ်လႆႈ ပေႃးဝူၼ်ႉဝႃႈ ၵၢၼ်တြႃးဢၼ်ဝႃႈၼႆႉ ၵၢၼ်ၼိပ်ႉပၢၼ်ႇဢၼ်ဝႃႈၼႆႉ ပေႃးဢမ်ႇႁၼ်တုၵ်ႉၶ ႁႂ်ႈမၼ်းသုတ်းသဵင်ႈၼႆႉ ဢမ်ႇပႆႇယဝ်ႉတိူဝ်ႉ၊ မၼ်းတေလႆႈတူၺ်းတုၵ်ႉၶတိၵ်းတိၵ်းၼႆ။ ပေႃးၶုၵ်းၸႂ်လႆႈဢၼ်ၼၼ်ႉယဝ်ႉၵေႃႈ ပွၵ်ႈၶိုၼ်းမႃးတူၺ်းတုၵ်ႉၶၶိုၼ်း။ ပေႃးဝႃႈမၼ်းထူပ်းၺႃးဢၼ်ၼၼ်ႉၸိူင်ႉၼၼ်ယဝ်ႉၼႆ တုၵ်ႉၶၵေႃႈပဵၼ်လွင်ႈတၢင်းတုၵ်ႉၶ မိူၼ်ၼင်ႇမၼ်းလိတ်ႇဢွၵ်ႇၵမ်းလဵဝ်။ တူဝ်တုၵ်ႉၵေႃႈပဵၼ်တူဝ်တုၵ်ႉ ႁဝ်းဢမ်ႇၵႂႃႇတုၵ်ႉၸွမ်းမၼ်း ၶႂ်ႈဝႃႈၸိူင်ႉၼၼ်။ မၼ်းၶႂ်ႈမိူၼ်ဢုပဵၵ်ႉၶႃႇပႅတ်ႈၸိူင်ႉၼၼ်။ ၵေႃႈၼႆ ပေႃးၶုၵ်းၸႂ်လႆႈဝႃႈ လူဝ်ႇတူၺ်းတုၵ်ႉၶၼႆ ပွၵ်ႈမႃးၶိုၼ်းတူၺ်းတုၵ်ႉၶ။ ပေႃးတူၺ်းတုၵ်ႉၶမႃးယဝ်ႉၵေႃႈ မႃးၶိုၼ်းၼႃႇ တုၵ်ႉၶဢၼ်ၸဵပ်းၼႆႉ။ ပေႃးၼင်ႈ 2 ၸူဝ်ႈမူင်းၼႆႉ ဢမ်ႇၶႂ်ႈလၢင်ႉဢဝ်ဢႃႈ။ ၼင်ႈၵေႃႈ တေလႆႈၼင်ႈ 3 ၸူဝ်ႈမူင်း 4 ၸူဝ်ႈမူင်း 3 ၼႃႇရီႇ 4 ၼႃႇရီႇ ၶိုၼ်းၼိုင်ႈ။ ထႅင်ႈၶိုၼ်းၼိုင်ႈမႃး ၼင်ႈ 5 ၼႃႇရီႇ၊ ထႅင်ႈၶိုၼ်းၼိုင်ႈမႃး ၼင်ႈ 6 ၼႃႇရီႇ။ ဢမ်ႇတွၼ်ႉယၢမ်းႁႂ်ႈပွၵ်ႈၼႃႇ ၼင်ႈ 3, 4, 5 ၼႃႇရီႇၼႆႉ။ ၵွပ်ႈပိူဝ်ႈမိူၼ်ၼင်ႇႁဝ်းတိုၵ်ႉႁဵတ်းၵၢၼ်ယူႇလႄႈ မၼ်းပႆႇဢိမ်ႇၵေႃႈ ၵႃႈလႆႈၵိၼ်ႁႂ်ႈမၼ်းဢိမ်ႇ ၼႂ်းၶၢဝ်းတၢင်း 3 ဝၼ်းထတ်းၵၼ်။ ပေႃးထိုင်ၼၼ်ႉမႃးၵေႃႈ ပဵၼ်ၶႆႈပဵၼ်ၼၢဝ်ၵမ်းၼႆႉ ၼမ်ႉမုၵ်ႈဝႃႈ ၼမ်ႉလၢႆးဝႃႈၼႆ လႆဢွၵ်ႇမႃးၸိူဝ်ႉတီႈလႂ်ၵေႃႈဢမ်ႇႁူႉဢႃႈ၊ လႆမႃးၵႃႈဝႃႈၵႃႈပဵၼ်ဢႃႈ၊ ဢွၵ်ႇမႃးတၢင်းလႂ်ၵေႃႈ ၵွႆးၵေႃႈဢမ်ႇႁူႉဢႃႈ။ တူဝ်ၼႆႉၵေႃႈ ဢမ်ႇၸၢင်ႈၼိမ်လႆႈ၊ ႁဵတ်းၼိမ်ၸိူဝ်ႉၵေႃႈ ဢမ်ႇၸၢင်ႈၼိမ်လႆႈ။ မၼ်းၵေႃႈၶွၼ်းၵႂႃႇၶွၼ်းမႃး ႁင်းမၼ်းၸိူင်ႉၼၼ်ၼႃႇ၊ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ၊ ဝိၼ်ႇတၢင်းသၢႆႉၵေႃႈၸဵပ်း၊ ဝိၼ်ႇတၢင်းၶႂႃၵေႃႈၸဵပ်း၊ ဝိၼ်ႇတၢင်းၼႃႈၵေႃႈၸဵပ်း၊ ဝိၼ်ႇတၢင်းလင်ၵေႃႈၸဵပ်း။ မိူၼ်ၼင်ႇပိူၼ်ႈဢဝ်ၶဵမ်ၼႆႉ ဝၢင်းဝႆႉၼႆ မႃးယူႇႁႂ်ႈတႅင်းဢဝ် တႅင်းဢဝ် ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇမၼ်းၼႃႇ။ တူင်ႉၸိူဝ်ႉၵေႃႈဢမ်ႇၸၢင်ႈ၊ ယိင်ႈတူင်ႉၵေႃႈယိင်ႈၸဵပ်းဢႃႈ။ မိူၼ်ၼင်ႇပိူၼ်ႈဢဝ်ၽႃႉမိတ်ႈထိူဝ် မိူၼ်ၼင်ႇပေႃးႁဝ်းယၢမ်ႈၶီႇသဵင်ႇၵႄႇ ၶီႇလူတ်ႉၶိူင်ႈၼၼ်ႉ ပေႃးႁဝ်းၵႂႃႇလူမ်ႉၵႂႃႇတၢမ်ႇ မၢင်ပွၵ်ႈႁဝ်းဢဝ်မၢၵ်ႇၵၢဝ်ႈႁဝ်းၵႂႃႇတၢတ်ႈသႂ်ႇဢီႇၸေႃးမၼ်းၼၼ်ႉ မၼ်းလွၵ်ႈဝႆႉလူး။ ပေႃးၵူၼ်းယၢမ်ႈၶီႇသဵင်ႇၵႄႇ ယၢမ်ႈပိုၵ်းသဵင်ႇၵႄႇ ယၢမ်ႈလူမ်ႉသဵင်ႇၵႄႇမႃး ၵႆႉၺႃး လွၵ်ႈဝႆႉဢဝ် သမ်ႉလိူဝ်သေၼၼ်ႉ ၵႃႈတၢင်းသႅပ်ႇတၢင်းမႆႈ ဢၼ်ထၢတ်ႈၾႆးၼၼ်ႉ ပေႃးလွၵ်ႈဢဝ်ၼႆၵေႃႈ သမ်ႉဢဝ်ၵိူဝ်ထုပ်ႉဢႃႈ၊ ပေႃးဢဝ်ၵိူဝ်ထုပ်ႉဢဝ်ၼႆၵေႃႈ ဢဝ်ၵႂႃႇယၢင်ႈၾႆးဢႃႈ၊ တၢင်းမႆႈတၢင်းသႅပ်ႇ ဢၼ်ထၢတ်ႈၾႆးၼၼ်ႉ မၼ်းတၢၼ်ႇၼၼ်ႉၼႃႇ တၢင်းၸဵပ်းမၼ်း။ ပေႃးမၼ်းၵူၼ်ႉၶိုၼ်ႈမႃး တၢင်းၼိူဝ်ႉတၢင်းတူဝ်ၵေႃႈ မိူၼ်ၼင်ႇၵူၼ်းပဵၼ်မူႇပဵၼ်ၸုမ်းၼႆလႄႈ ဢဝ်ၶွၼ်ႉယႂ်ႇၶွၼ်ႉလူင်မႃးထုပ်ႉဢႃႈ၊ ထုပ်ႉၵႂႃႇၵူႈၽၢႆႇၵူႈပၢႆးဢႃႈ တၢင်းဝေႇတၼႃႇ။ လိူဝ်သေၼၼ်ႉၼႆႉ တၢင်းၸဵပ်းၵႅၼ်ႇမၼ်းၼၼ်ႉၼႆႉ မၼ်းမိူၼ်ၼင်ႇဢၼ်ႁဝ်းသၵ်ႉၽႃႈသၵ်ႉၶူဝ်းၼၼ်ႉၼႃႇ၊ ၸွႆႈၵၼ်လိမ်ႇဢႃႈ လိမ်ႇတေႃႇထိုင်ၼမ်ႉမၼ်းပေႃးႁႅင်ႈဢႃႈ တၢင်းတုၵ်ႉၶဝေႇတၼႃႇ။ ပေႃးယဝ်ႉ ပေႃးႁဝ်းမႃးၼင်ႈၼႆႉ မၼ်းဝိတ်းပၼ်ၶႃႁဝ်းၼႆႉ ပေႃးမိူၼ်ၼင်ႇၵႃႉၼၼ်ႉၼႃႇ၊ မၼ်းသိုဝ်ႈသိုဝ်ႈလႄႈ မိူၼ်ၼင်ႇၵႃႉ၊ ပေႃးယဝ်ႉ ဝိတ်းမိူၼ်ၼင်ႇပႃႉၼၼ်ႉၼႃႇ။ တၢင်းၸဵပ်းတၢင်းဝေႇတၼႃႇ တီႈမၼ်းႁဵတ်းၵၢၼ်ယူႇၼၼ်ႉၼႃႇ မႃးၵူႈသၢမ်သႅၼ်းပိူင်ဢႃႈ။ ၼမ်ႉႁူၼမ်ႉတႃၼႆႉ ဢွၵ်ႇတီႈလႂ်မႃး၊ ၶီႈမုၵ်ႈၼမ်ႉလၢႆး လွႆႉယွႆႉလႆ တီႈလႂ်မႃးတႄႉၵေႃႈ ဢမ်ႇႁူႉဢႃႈ။ ၵႃႈၼႆႉ ပေႃးမႃးၼင်ႈထႅင်ႈပွၵ်ႈၼိုင်ႈယဝ်ႉၼႆၵေႃႈ ၸင်ႇလီဝႆႉဝႃႈ ၵွပ်ႈပိူဝ်ႈမႃႇၼၵူၼ်းႁဝ်းၼႆႉ မၼ်းမီးဢႃႈ၊ မၼ်းမီးသိုဝ်ႈ မႃႇၼၵူၼ်းၸၢႆး ၶႂ်ႈယႂ်ႇ ယႂ်ႇလႄႈ ယႂ်ႇၼႃႇ မႃႇၼၵူၼ်းၸၢႆးၼႆႉ။ ဝႆႉၸႂ်ဝႃႈၸိုဝ်ႈ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ မိူၼ်မႄႈၵဝ်ၵေႃႉၼိုင်ႈ၊ ၽူႈၸၢႆးတင်းမူတ်းတင်းသဵင်ႈၼႆႉ မိူၼ်ဢူႈၵဝ်ၵေႃႉၼိုင်ႈ။ ၵဝ်ဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်၊ ၵဝ်ဢမ်ႇၸၢင်ႈၵႂႃႇထၢင်ႇလဵၵ်ႉၽႂ်။ ပေႃးဝႆႉၸိူင်ႉၼႆယဝ်ႉၼႆ ပေႃးမႃးၼင်ႈယဝ်ႉၼႆၵေႃႈ ဢဝ်ၶႃၽၢႆႇသၢႆႉၼႆႉ မႃးဝၢင်းၽၢႆႇၶႂႃ။ ၵူႈပွၵ်ႈတႄႉ ႁဝ်းပဵၼ်ၵူၼ်းၸၢႆးၼႆႉၼႃႇ ယိင်းသၢႆႉၸၢႆးၶႂႃ။ ၵေႃႈလႆႈသမ်ႉ ယုမ်ႇဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ မိူၼ်မႄႈႁဝ်းၵေႃႉၼိုင်ႈ ဢဝ်ၽၢႆႇသၢႆႉမႃးတၢင်ႇၽၢႆႇၶႂႃ။ ပေႃးမႃးတၢင်ႇၽၢႆႇၶႂႃယဝ်ႉၼႆၵေႃႈ မွၵ်ႈၵႃႈ 5 မိၼိတ်ႉၼႆႉ တြႃးၼႆႉႁတ်းၵမ်းလဵဝ်။ ဢၼ်ႁဝ်းၼင်ႈငေႃးၸိူင်ႉၼႆၵေႃႈ မၼ်းသိုဝ်ႈႁင်းမၼ်းၵမ်းလဵဝ်။ ၼိုင်ၵေႃႈဢမ်ႇၸၢင်ႈၼိုင်၊ ထူၺ်ႈၸႂ်ၵေႃႈဢမ်ႇထူၺ်ႈၸႂ်လႆႈ၊ လၢတ်ႈၵႂၢမ်းၵေႃႈဢမ်ႇၸၢင်ႈလၢတ်ႈ၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈယွမ်းဢႃႈ၊ ၵႃႈလႆႈတၢႆဢႃႈ။ ၵွပ်ႈပိူဝ်ႈမၼ်းမႃးၵူႈၽၢႆႇၵူႈပၢႆး ဢမ်ႇၸၢင်ႈႁဵတ်းၸိူင်ႉႁိုဝ်ပၢႆႈမၼ်းယဝ်ႉဢႃႈ။ မၼ်းထိုင်ၶိင်ႇမိူဝ်ႈၶၢဝ်းယၢမ်းၼၼ်ႉ မီးဢႃႈ တီႈပိုင်ႈတီႈဢိင်ၼၼ်ႉ။ တေႁႃၽႂ်ႁွင်ႉၽႂ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈၵႃႈလႆႈယွမ်းဢႃႈ။ ဢမ်ႇဢၼတ်ႉတ ၵႃႈၵႃႈလႆႈဢၼတ်ႉတ မိူဝ်ႈၵူႈပွၵ်ႈ မၼ်းတိုၵ်ႉဢတ်ႉတဢဝ်ၼႃႇၼေႃႈ။ မၼ်းယင်းတိုၵ်ႉဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႃႇ ယုမ်ႇၽွင်ႈ ဢမ်ႇယုမ်ႇၽွင်ႈ ႁဵတ်းၽွင်ႈ ဢမ်ႇယုမ်ႇၽွင်ႈ ၸိူင်ႉၼၼ်ၼၼ်ႉၼႃႇ။ မၢင်ပွၵ်ႈ မိူဝ်ႈႁဵတ်းလႆႈၵေႃႈ ဢၼတ်ႉတယူႇ၊ ပေႃးဢမ်ႇႁဵတ်းလႆႈၵေႃႈ ယင်းၶႂ်ႈၼိုင်ၶႂ်ႈၽိုၼ်ႉယူႇၼၼ်ႉၼႃႇ။ မၼ်းၵေႃႈမိူၼ်ယေႃးၵီႇႁဝ်းၶဝ် မႃးၼင်ႈမိူဝ်ႈလဵဝ်ၼႆႉ။ ပေႃးဝႃႈ ပေႃးႁဝ်းဢမ်ႇၵၢၼ်ႉယွၼ်ႇယၢၼ်း လွင်ႈတၢင်းၶတ်းၸႂ်ၼႆၵေႃႈ ဢၼ်ဝႃႈမၼ်းထိုင် ဢၼ်ဝႃႈမၼ်း ဢဝ်ဝႃႈ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၼင်ႈၵႂႃႇၸိူင်ႉၼႆၵေႃႈ မၼ်းႁဵတ်းၵၢၼ်ၼႆႉ ဢမ်ႇၸၢင်ႈလၢပ်ႈမၼ်း။ ၵူႈၸိူဝ်ႉၵူႈသၢမ်သႅၼ်ပိူင် ဝေႇတၼႃႇ ၼႂ်းမိူင်းၶူင်းၵၢင်လူင်ၼႆႉ ဢမ်ႇတွၼ်ႉထူပ်းတွၼ်ႉၺႃး ႁိုဝ် ပွၵ်ႈသေၵႂႃႇ ၵူႈၽၢႆႇၵူႈတၢႆး တေႃႇတႅင်းၵႂႃႇ ၵူႈၽၢႆႇၵူႈတၢႆး တၢင်းၼိူဝ်ၵေႃႈတႅင်း။ မၼ်းဢမ်ႇႁူႉဢႃႈ ၸဵပ်းၼႆႉ မၼ်းမႃးၵူႈၽၢႆႇၵႂႃႇပႆ ၸဵပ်းတၢင်းၼိူဝ်ႁႃႉ ၸဵပ်းတၢင်းတႂ်ႈႁႃႉ ၸဵပ်းတီႈၶႃ ၸဵပ်းတီႈမိုဝ်း ဢမ်ႇႁူႉဢႃႈ။ မိူၼ်ၼင်ႇၼႂ်းလေႃးၵလူင်ၼႆႉ မီးႁဝ်းႁင်းၵူၺ်း ဢၼ်ၸဵပ်းၼႃႇလိူဝ်ပိူၼ်ႈၼႆႉ။ ၵူၼ်းၼင်ႈတင်းၼမ်ၼႆႉၵေႃႈ ဢမ်ႇႁၼ်ၽႂ်ၵေႃႉ ႁၼ်ၵႃႈၵဝ် ႁၼ်ၵႃႈၸဵပ်းၵဝ် ၵဝ်ၸဵပ်းၼႆၵႄႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးထိုင်ၼၼ်မႃး မၼ်းၸမ်ၸမ်မႃးလွႆးလွႆးယဝ်ႉၼႆၵေႃႈ မၼ်းမိူၼ်မီးသင်မႃးမွၵ်ႇဝႆႉ မိူဝ်ႈတေတၢႆယဝ်ႉဢႃႈၼႆ။ မိူၼ်ၼင်ႇႁဝ်းယၢမ်ႈတၢႆမႃးၼႆႉ ႁဝ်းႁူႉမႃးမိူဝ်ႈၼၼ်ႉၵမ်းလဵဝ် ဢေႃႈ တေတၢႆတႄႉလူးၼႆ။ ၸႂ်ၼႆႉ တေပုတ်း တေပုတ်းပဵၼ်ၵမ်းမၼ်းၼႃႇ။ ၸႂ်ၼႆႉ တေၶၢတ်ႇယဝ်ႉၼႃႇ၊ မၼ်းၶၢၼ်ၸႂ်မၼ်းမႃး ၵူႈၽၢႆႇၵူႈပၢႆးလူး၊ ၸႂ်ၼႆႉ တေထွတ်ႇ၊ ၸႂ်ၼႆႉ တေတၢႆယဝ်ႉၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၵေႃႈဢမ်ႇတၵ်ႉသဵင်ဢႃႈ၊ ၸၢင်ႈႁဵတ်းႁိုဝ်ဢႃႈ၊ တၢႆၵေႃႈ ၵႃႈလႆႈတၢႆၵူၺ်း။ ၼႆ ဝူၼ်ႉၵႂႃႇၸိူင်ႉၼႆ။ ၵမ်းၼႆႉ လုၵ်ႈၽုတ်းဢွၵ်ႇမႃးၼႃႇ၊ လုၵ်ႈမိူဝ်းသၢမ်ၵေႃႉသီႇၵေႃႉလူး မႂ်းတေႁဵတ်းႁိုဝ်ၼႆ၊ ပေႃးတၢႆၵႂႃႇၼႆ ၽႂ်တေလုမ်းလႃး ၽႂ်တေတူၺ်းထိုင်။ မၼ်းဢဝ်ဢၼ်ၼႆႉမႃးယွၵ်ႇဢႃႈ ၵမ်းၼႆႉ မႃးဝူၼ်ႉထတ်းသၢင်တူၺ်းလီလီ။ မဵဝ်းလုၵ်ႈဢၼ်ဝႃႈတႄႉၼႆၵေႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ဢမ်ႇလိူဝ်သေတူဝ်ၸဝ်ႈၵဝ်ႇ။ လုၵ်ႈတႄႉၵေႃႈ ႁၵ်ႉတႄႉႁၵ်ႉယူႇၵူၺ်း၊ ၵူၺ်းၵႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ တၢႆတႄႉၵေႃႈ မၼ်းဢမ်ႇၽိတ်းယဝ်ႉၼႆ။ လုၵ်ႈဢၼ်ဝႃႈၼၼ်ႉ ၶဝ်ၵေႃႈၵိူတ်ႇယႂ်ႇမႃးယဝ်ႉ တိူၵ်ႈတိူၵ်ႈ ၶႃၶဝ်ၵေႃႈလီ မိုဝ်းၶဝ်ၵေႃႈလီယူႇ၊ ၶဝ်ဢမ်ႇၸၢင်ႈႁဵတ်းၸၢင်ႈႁႃႁင်းၵူၺ်းၵေႃႈ ၶဝ်ၵေႃႈဢဝ်ၵွၵ်းဢၼ်ၼႆႉ ယွၼ်းၵိၼ်ပိူၼ်ႈၵေႃႈ ဢမ်ႇဢိုပ်းယဝ်ႉၼႆ။ ဝႆႉထိုဝ်ၸႂ်ထိုင်မွၵ်ႈၵႃႈၼၼ်ႉ လွင်ႈတၢင်းတႅပ်းတတ်းသိၼ်ၸႂ်ၼႆႉ။ ပဵၼ်ႁိုဝ်ၵေႃႈ မီးႁဝ်းၵေႃႈ ပိူၼ်ႈမီးယူႇလူး၊ မႄႈၶဝ်မီးယူႇ ပူႇၶဝ်ၼၢႆးၶဝ်မီးယူႇ ၶဝ်တေတူၺ်းၵႂႃႇၵူၺ်း။ ဢမ်ႇၸႂ်ႈဝႃႈ ဢမ်ႇမီးၵဝ်လႄႈ ပိူၼ်ႈတေဢမ်ႇပဵၼ်လႆႈၵေႃႈ ဢမ်ႇၸႂ်ႈၼႆ။ တႅပ်းတတ်းသိၼ်ၸႂ်ၼႆႉ ပေႃးတႅပ်းတတ်းသိၼ်ၸႂ်ၸိူင်ႉၼႆ ပေႃႈလူး သမ်ႉယူႇတီႈႁိူၼ်းယူႇၼႃႇ တေႁဵတ်းႁိုဝ်။ ၽႂ်သမ်ႉတေတူၺ်းလႃႇ ပေႃးမိူဝ်းတၢႆၵႂႃႇတႄႉ ၼႃႈႁိူၼ်းမႂ်းလူးၼၼ်ႉ။ ႁဝ်းသမ်ႉယူႇမိူင်းထႆးၼႆႉ ႁိူၼ်းၵေႃႈၽွၼ်ႇ ၵႃးၵေႃႈၽွၼ်ႇလူး ဢီႈသင်ၵေႃႈၽွၼ်ႇဢဝ်ၼႃႇၼေႃႈ။ တၢင်းမႆႈၸႂ်ၼႆႉ မီးၼမ်ၼႃႇ တေလႆႈႁဵတ်းႁိုဝ်ၼႆ မၼ်းယင်းပဵၼ်ၶၢဝ်းယၢမ်း ဢၼ်ႁဝ်းတိုၵ်ႉႁဵတ်းၵၢၼ်ၶိုၼ်ႈယူႇၼႃႇ။ ႁဵတ်းၵၢၼ်ႁဵတ်းငၢၼ်း ယင်းတိုၵ်ႉၶိုၼ်ႈယႂ်ႇမႂ်ႇသုင်ယူႇၼႃႇ။ တိုၵ်ႉ လၢႆးလႆႈၵေႃႈ ယင်းတိုၵ်ႉၼမ်မူတ်းၼႃႇ။ မၼ်းမီးလွင်ႈတၢင်းမႆႈႁဵတ်းလူး။ မၼ်းမႃးယွၵ်ႇၵူႈၸိူဝ်ႉၵူႈသၢမ်သႅၼ်းပိူင်ဢႃႈ။ ပဵၼ်ႁိုဝ်ၵေႃႈယဝ်ႉ ဢၼ်လွင်ႈတၢင်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်ၼႆႉ ပဵၼ်သင်ၵေႃႈယဝ်ႉ ၵဝ်ႁဵတ်းတြႃးမႃး ပေႃးတၢၼ်ႇၼႆႉယဝ်ႉတႄႉၵေႃႈ ၵဝ်ဢသၢၵ်ႈၵဝ်လႅၵ်ႈဢဝ်ဢႃႈ တၢႆၵေႃႈတိူင်းမၼ်းဢႃႈ။ ၵဝ်တၢႆၵႂႃႇၵေႃႈ ဢမ်ႇၸႂ်ႈဝႃႈ ၵမ်ႇၽႃႇၼႆႉ မၼ်းတေမီးသင်ပိူင်ႈမႃး ၵဝ်တၢႆၵႂႃႇလႄႈ ႁိမ်းႁွမ်းၵဝ်ၼႆႉ မၼ်းတေမီးသင်ပိူင်ႈမႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၼ်းႁဝ်းတႄႉၵေႃႈ လွင်ႈတၢင်းတၢႆဝႃႈၼႆႉ မၼ်းဝႃႈလႆႈ မၼ်းတေတၢႆၼုမ်ႇတၢႆထဝ်ႈၼႆႉ ဢမ်ႇၸၢင်ႈဝႃႈလႆႈ။ တၢႆၵေႃႈတိူင်းမၼ်းဢႃႈ။ ပေႃးတႅပ်းတတ်းသိၼ်ၸႂ်ဝႃႈ တၢႆၵေႃႈတၢႆၼေႃႈ ဢဝ်ၶၢတ်ႇပႅတ်ႈၼၼ်ႉ တူဝ်ႁူႉတူဝ်ၼၼ်ႉ ၸႂ်ႁူႉတူဝ်ၼၼ်ႉ ၶၢတ်ႇပႅတ်ႈ။ ပေႃးဝႃႈ ၸႂ်ႁူႉတူဝ်ၼၼ်ႉ ၶၢတ်ႇပႅတ်ႈယဝ်ႉ ဝေႇတၼႃႇ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ႁၢႆၵႂႃႇတင်းလၢႆ ႁၢႆပႅတ်ႈဢႃႈ ၶၢတ်ႇပႅတ်ႈမူတ်းမူတ်းဢႃႈ။ ပေႃးတူဝ်ၼၼ်ႉ ၶၢတ်ႇပႅတ်ႈၵေႃႈ ၸႂ်ဢၼ်မၼ်းတူင်ႉယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ၵိုတ်းပႅတ်ႈယဝ်ႉ။ သၢမ်ၵမ်းၼႆႉ ၵႂႃႇၵမ်းလဵဝ်ၵၼ်။ မၼ်းၵွႆပႅတ်ႈ ၸႂ်ႁူႉဢွၼ်တၢင်း ႁွင်ႉဝႃႈ ဝိၺ်ႇၺၢၼ်ႇ ဝေႇတၼႃႇ ယုၵ်ႈ တူဝ်ၼႆႉ သၢမ်တူဝ်။ ၵူၺ်းၵႃႈ မၼ်းၵွႆပႅတ်ႈ ဝိၺ်ႇၺၢၼ်ႇတူဝ်ၼႆႉဢွၼ်တၢင်း။ မၼ်းၵႂႃႇတႄႉ မၼ်းၵႂႃႇၵမ်းလဵဝ်ၵၼ်၊ မၼ်းဢမ်ႇၸႂ်ႈဝႃႈ ၵွႆပွၵ်ႈၵမ်း မိူၼ်ႁဝ်းလၢတ်ႈၵၼ်သေ ၸူဝ်ႈလဵၵ်ႉမိုဝ်းၵမ်းလဵဝ်ၵၼ်။ ပေႃးၸႂ်ႁူႉတူဝ်ၼႆႉ ၶၢတ်ႇယဝ်ႉၼႆၵေႃႈ ၸႂ်ဝေႇတၼႃႇတူဝ်ၼႆႉၵေႃႈ ၶၢတ်ႇ။ ပေႃးၸႂ်ဝေႇတၼႃႇၶၢတ်ႇယဝ်ႉၵေႃႈ ယုၵ်ႈ ဢၼ်တီႈမၼ်းပဵၼ်ယူႇ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ တီႈမၼ်းပဵၼ်ယူႇ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉၵေႃႈ တီႈမၢၵ်ႇႁူဝ်ၸႂ် တီႈမၼ်းတွတ်ႇယူႇ တိုၵ်ႉတိုၵ်ႉတိုၵ်ႉၼႆႉၵေႃႈ ဢဝ်ၵိုတ်းပႅတ်ႈဢႃႈ။ ပေႃးၵိုတ်းပႅတ်ႈၵေႃႈ ၵမ်းလဵဝ်ၵေႃႈ တၢႆပႅတ်ႈယဝ်ႉၵမ်းၼႆႉ။ ပေႃးတၢႆပႅတ်ႈယဝ်ႉၵေႃႈ ၶိုၼ်းတိုၼ်ႇမႃးၶိုၼ်းၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈဝႃႈ တၢႆလိုမ်းၵႂႃႇ ဢၢၼ်ႇႁူဝ် 5 မိၼိတ်ႉ 10 မိၼိတ်ႉ 20 မိၼိတ်ႉ ဢမ်ႇၸႂ်ႈ၊ ၸူဝ်ႈလဵၵ်ႉမိုဝ်းၵမ်းလဵဝ်ၵူၺ်း။ မၼ်းဢမ်ႇၸၢင်ႈဝႃႈလႆႈ တၢင်းဝႆးမၼ်းတႄႉ။ ပေႃးပဵၼ်ၼၼ်ယဝ်ႉၵေႃႈ မိူၼ်ၶိုၼ်းတၢႆယဝ်ႉ တိုၼ်ႇၶိုၼ်ႈမႃးမႂ်ႇ။ ၵမ်းၼႆႉ ယေႃးၵႃႇတၢင်းပဵၼ် တၢင်းဢၼ်တီႈဢၼ်ႁဝ်းယၢမ်ႈပဵၼ် မိူဝ်ႈဢၼ်တိုၵ်ႉသူႈတြႃးၼႆႉ ပဵၼ်ဝတ်းထႅင်ႈၼႆ လၢတ်ႈၵေႃႈဢမ်ႇလႆႈ သဵင်ၵေႃႈႁၢပ်ႇ သမ်ႉပဵၼ်လူမ်းၶႆႈထႅင်ႈ လူမ်းၼၢဝ်ထႅင်ႈ ၶီႈမုၵ်ႈၼမ်ႉလၢႆးၵေႃႈ လႆဢွၵ်ႇလႆဢွၵ်ႇ ဢမ်ႇၸၢင်ႈလၢတ်ႈမၼ်းၼႃႇ။ ၽႃႈၸဵတ်ႉၼႆႉ ပေႃးယမ်းပဵၼ်ၽိုၼ်ပဵၼ်ၽိုၼ်ဢႃႈ။ ပေႃးပဵၼ်ၼၼ်မႃးၼႆ ႁၢႆမူတ်းယဝ်ႉ။ ၵမ်းၼၼ်ႉ မီးယဝ်ႉ။ တေႃႈလဵဝ်မႃး ၶုၵ်းၸႂ်လႆႈ တီႈပေႃႈဝုၼ်ထဵဝ်း ၶဵၼ်ဝႆႉ ၼႂ်းဢၼတ်ႉတသုတ်ႉယွတ်ႈၼၼ်ႉ။ ဢၼတ်ႉတသုတ်ႉယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆၼႆႉ။ ပေႃးမၼ်းႁူႉႁၼ်ထမ်းယဝ်ႉၼႆႉ ၶႆႈမၼ်းႁၢႆပႅတ်ႈဢႃႈ။ တၢႆၵေႃႈလွတ်ႈ မၼ်းဢဝ်ဢသၢၵ်ႈလႅၵ်ႈဢဝ်။ တၢႆတႄႉၼႃႇ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၸင်ႇဝႃႈ တၢင်းၸဵပ်းၼႆႉ သုတ်းပၵ်းသုတ်းပိူင်ဢႃႈ ဢမ်ႇမီးသင်ဢႃႈ တႃႇတေၸဵပ်းလိူဝ်ၼႆႉ။ ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း။ ပေႃးမၼ်းပဵၼ်ၸိူင်ႉၼၼ်ပႅတ်ႈယဝ်ႉၵေႃႈ ဢၼ်ၸဵပ်း ဢၼ်ၵူၼ်ႉၶိုၼ်ႈၼႆႉ ႁၢႆမူတ်း။ ၵေႃႈၼႆ ပေႃးပဵၼ်ၼၼ်မႃးၵေႃႈ မၼ်းယူႇၶိုၼ်ႈၵႂႃႇၼိူဝ်ၵၢင်ႁၢဝ်ပုၼ်ႉၼႃႇ။ ၸႂ်ၼႆႉၵေႃႈ ယူႇဝႆႉပဝ်ႇဝဝ်ယဵၼ်သီႇသီႇဝႆႉ မိူၼ်ၼင်ႇၶူၼ်ၼူၵ်ႉယုင်း ၶူၼ်ၼူၵ်ႉဢၼ်လႂ် ယူႇၼိူဝ်ၵၢင်ႁၢဝ် ဢမ်ႇမီးသင်ဢႃႈ ပဝ်ႇပႅတ်ႈသဵင်ႈသဵင်ႈ။ တၢင်းလင်ၵေႃႈ ဢမ်ႇၸၢင်ႈဝူၼ်ႉ၊ တၢင်းၼႃႈၵေႃႈ ဢမ်ႇၸၢင်ႈဝူၼ်ႉ၊ မၼ်းယူႇတဵတ်ႈတဵတ်ႈယဵၼ်ယဵၼ်ဝႆႉ။ ဢမ်ႇမီးလွင်ႈဢၼ်သုၵ်ႉယုင်ႈ လွင်ႈဢၼ်ၸႂ်ပူင်ႉၸႂ်ပိဝ် လွင်ႈဢၼ်ၸဵပ်းၸဵပ်းၵႅၼ်ႇၵႅၼ်ႇ တူင်ႉတွတ်ႇၼႆႉသၼ်ႇ။ ၸႂ်တီႈမၼ်းယၢမ်ႈပဵၼ်ၼႆႉၵေႃႈ မၼ်းပိူင်ႈပႅတ်ႈသဵင်ႈသဵင်ႈ မၼ်းဢမ်ႇမိူၼ်ၵဝ်ႇ။ ၵႂႃႇဝူၼ်ႉလွင်ႈသင်သေၵေႃႈယဝ်ႉၼႆႉ ဢၼတ်ႉတၼႆႉ မၼ်းတိုၼ်းပဵၼ်ၶိူင်ႈလၢၵ်ႈၼၢၵ်ႈဝႆႉၵပ်းတူဝ် ဢမ်ႇလူဝ်ႇဝူၼ်ႉဢႃႈ၊ မၼ်းတိုၼ်းၵိူတ်ႇၶိုၼ်ႈမႃးႁင်းၵူၺ်း မႃးတႅပ်းတတ်းသိၼ်ၸႂ်ႁင်းၵူၺ်း ဢၼတ်ႉတၼႃႇ။ ႁဝ်းၵႂႃႇဝူၼ်ႉတူၺ်း လွင်ႈၵူၼ်းၸၢႆး ဢၼ်သူင်မၵ်ႉသူင်ႁၵ်ႉသူင်ၸိူၵ်ႈၼၼ်ႉၵေႃႈ ပိူဝ်ႈၼိုင်ႈ ပေႃးမီးငိုၼ်းမီးၶမ်း ပေႃးမီးၼမ်ၵေႃႈ ၶႂ်ႈလႆႈၼမ်ၼၼ်ႉၼႃႇၼေႃႈ။ လွင်ႈသူင် လွင်ႈႁၵ်ႉ လွင်ႈမိူၵ်ႈ လွင်ႈၸိူၵ်ႈၵူၼ်းၸၢႆးၼႆႉ ႁူႉဝႃႈမီးၵေႃႉၼိုင်ႈ ၶႂ်ႈလႆႈသွင်ၵေႃႉၼၼ်ႉၼႃႇ။ ပေႃးရူၺ်း ပေႃးမီးငိုၼ်းမႃးၵေႃႈ ထမ်ႇမတႃႇၶွင်ၵူၼ်းၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ မၢင်ပွၵ်ႈ ႁၼ်ပိူၼ်ႈႁၢင်ႈလီလိူဝ်မေးႁဝ်းၵေႃႈ ႁဝ်းၵေႃႈယင်းၵႂႃႇၸႂ်တိတ်းပိူၼ်ႈယူႇ ၵႂႃႇတူၺ်းဢဝ်ယုင်ႈပိဝ်ႉၸွမ်းပိူၼ်ႈယူႇ ႁၼ်ဢၼ်ပိူၼ်ႈႁၢင်ႈလီႁၢင်ႈလဝ်းၸိူင်ႉၼႆၵေႃႈ ၸၢင်ႈမီးၼၼ်ႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃး ႁဝ်းၵႂႃႇဝူၼ်ႉတူၺ်းလူး မၼ်းတေပဵၼ်ႁိုဝ် ၸႂ်တူဝ်ၼႆႉၼႆႉ ႁဝ်းယၢမ်ႈ ႁဝ်းၸၢမ်းၵႂႃႇဝူၼ်ႉတူၺ်း လွင်ႈဢၼ်မၼ်းၸိူၵ်ႈၼၼ်ႉလူး လွင်ႈၵူၼ်းၸၢႆးၸိူၵ်ႈၼၼ်ႉ လွင်ႈဢၼ်ၶႂ်ႈလႆႈၶႂ်ႈပဵၼ် လွင်ႈဢၼ်ႁၢင်ႈလီႁၢင်ႈငၢမ်းၼႆႉ ၸွင်ႇမၼ်းမီး ဢမ်ႇမီးဢႃႈ ၼႆၵႂႃႇဝူၼ်ႉ။ ပေႃးၵႂႃႇဝူၼ်ႉၼႆ မၼ်းတိုၼ်းၵႂႃႇလႆႈ မၼ်းတိုၼ်းပွၵ်ႈၶိုၼ်းမႃးတူၺ်းၶွင်မၼ်းယူႇတိၵ်းတိၵ်း။ မၼ်းပေႃးၸႂ်တီႈမၼ်းမီးယူႇ မၼ်းၶႂ်ႈလႆႈဢဝ်ဢႃႈ။ ၸင်ႇတေၶုၵ်းၸႂ်လႆႈ ၸင်ႇတေပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ဢၼ်ၼႆႉမၼ်းပဵၼ်သီႇလဝိသုတ်ႉထိ။ သိၼ်တီႈမၼ်းလူဝ်ႇၵႂႃႇႁပ်ႉၵႂႃႇဢဝ်တီႈလႂ်ၵေႃႈ မၼ်းတိုၼ်းပဵၼ်ၸိုၼ်ႈပွတ်ႇၶၢဝ်သႂ်ႁင်းမၼ်း။ ဢၼ်ၼႆႉ မိူၼ်ၼင်ႇတူဝ်ထူပ်းတီႈၸဝ်ႈသြႃႇ လႆႈၸၢင်ႈလႆႈတိုဝ်းလႆႈၵမ်မႃးၼၼ်ႉ ပေႃးႁဝ်းၽၢၼ်ႇပူၼ်ႉလွင်ႈတၢင်းတုၵ်ႉၶ ၽၢၼ်ႇပူၼ်ႉလွင်ႈတၢင်းၸဵပ်းလႆႈၼႆၵေႃႈ တေလႆႈၸုၼ်ႉဢသၢၵ်ႈသၢႆၸႂ်ႁဝ်းၼႃႇ။ ဢမ်ႇၸႂ်ႈဝႃႈ ပေႃးႁဝ်းဝႃႈၸိူင်ႉၼႆၼႆ တေၵူဝ်ၵၼ် ဢမ်ႇၸႂ်ႈၼႃႇ။ ၸူဝ်ႈၵမ်းၵႃႈၼင်ႇၵဝ်ႇ ႁဝ်းလူဝ်ႇႁတ်းဢႃႈ မိူဝ်ႈႁဝ်းတေၶၢမ်ႈၵႂႃႇတၢင်းၾင်ႇပုၼ်ႉၼၼ်ႉ ႁဝ်းတေလႆႈပိုင်ႈဢိင်သေ ၸဵပ်းတုၵ်ႉၶ။ မိူဝ်ႈလႂ်လႆႈၸဵပ်းၼႆႉ မၼ်းမႃးၵူႈၶိင်ႇၵူႈၶၢဝ်းယၢမ်းၼႆႉ ၼႂ်းလေႃးၵလူင်ၼႆႉ မိူၼ်ၼင်ႇမီးႁဝ်းႁင်းၵူၺ်းၵူၺ်း ဢမ်ႇမီးၽႂ်ဢႃႈ။ ႁဝ်းလူဝ်ႇႁတ်းဢႃႈ ပေႃးထိုင်ၶိင်ႇၼၼ်ႉမႃး ပေႃးႁဝ်းၸုၼ်ႉတူဝ်လႆႈယဝ်ႉၵေႃႈ ႁဝ်းတေလႆႈၸုၼ်ႉၸႂ် ယဝ်ႉၵေႃႈတေလႆႈၸုၼ်ႉၸဵပ်း။ ပေႃးသၢမ်တူဝ်ၼႆႉ မၼ်းလူမ်းမႃးတီႈလဵဝ်ယဝ်ႉၼႆၵေႃႈ ၸႂ်တၢႆၼႆႉ မၼ်းၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးႁဝ်းႁတ်းၸုၼ်ႉၵေႃႈ ပိူဝ်ႈပိုင်ႈဢိင်လိူဝ်သေရုပ်ႈၼင်ႇၵဝ်ႇ ပိုင်ႈဢိင်လိူဝ်သေဝေႇတၼႃႇၼင်ႇၵဝ်ႇ မၼ်းၸင်ႇတေၵိူတ်ႇၸႂ်တၢႆ။ မၼ်းတေလႆႈပိုင်ႈဢိင်ႁႃၵၼ် ၵွပ်ႈပိူဝ်ႈၼႂ်းဢၼ်တီႈမၼ်းပဵၼ်ယူႇၸိူင်ႉၼၼ်ၼႆႉ မၼ်းတေသူင်ႇမႃးၼႂ်းၵၢင် မၼ်းတေဢမ်ႇလႆႈၵႂႃႇၸပ်းပႅၼ်ႇဝႆႉတီႈလႂ်တီႈၼိုင်ႈ။ မီးတီႈၶႃၼႆႉ မီးတီႈဢႅဝ်ၼႆႉ မီးတီႈၸိၵ်းႁူဝ်ၼႆႉ မီးတီႈႁူးလင်ၼႆႉ မၼ်းပဵၼ်ၸိူင်ႉၼၼ်။ မၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ်လႄႈ မိူၼ်ၼင်ႇႁဝ်းၼႆႉၵေႃႈ ယူႇဝႆႉၼႂ်းၵၢင်မၼ်းၵမ်းလဵဝ်။ လွင်ႈတၢင်းတုၵ်ႉၶဝေႇတၼႃႇ ဢၼ်ယူႇၼႂ်းၵၢင်ၼႆႉ မၼ်းမႃးၵူႈၽၢႆႇၵူႈပၢႆးဢႃႈ။ ၸဵပ်းဢၼ်ဝႃႈၼႆႉ တၢင်းသၢႆႉၸဵပ်းၼမ် တၢင်းၶႂႃၸဵပ်းၼမ် ဢမ်ႇမီး။ တၢင်းၼိူဝ်ၵေႃႈၸဵပ်းမိူၼ်ၵၼ်ဢႃႈ၊ တၢင်းတႂ်ႈၵေႃႈၸဵပ်းမိူၼ်ၵၼ်ဢႃႈ၊ တၢင်းသၢႆႉၵေႃႈၸဵပ်းမိူၼ်ၵၼ်ဢႃႈ၊ တၢင်းၶႂႃၵေႃႈၸဵပ်းမိူၼ်ၵၼ်ဢႃႈ၊ တၢင်းၼႃႈၵေႃႈၸဵပ်းမိူၼ်ၵၼ်ဢႃႈ၊ တၢင်းလင်ၵေႃႈၸဵပ်းမိူၼ်ၵၼ်။ မၼ်းလူမ်းပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးမၼ်းလူမ်းပဵၼ်ဢၼ်ၼိုင်ႈဢၼ်လဵဝ် ၵေႃႈၵႃႈတေလႆႈယွမ်းၸုၼ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၶႂ်ႈတၢႆၵေႃႈ ၵေႃႈၵႃႈတေလႆႈတၢႆဢႃႈ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ တီႈပိုင်ႈၼႆႉ လမ်ႇလွင်ႈၼႆႉ တီႈပိုင်ႈဢိင်ႁဝ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃးၼၼ်ႉ မီးတူဝ်ၸဝ်ႈၵဝ်ႇၵူၺ်း တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ႁဝ်းမီးလုၵ်ႈမီးလၢင်း ႁဝ်းမီးႁေႃမီးႁိူၼ်း ႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇပဵၼ်တီႈဢၼ်ပိုင်ႈဢိင်လႆႈ။ မၼ်းဢမ်ႇၸၢင်ႈလႃႈသင်လႄႈ ဢမ်ႇမီးသင်တေၸွႆႈႁဝ်းလႆႈၼႃႇ။ လိူဝ်သေဝႃႈ ႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉ ပေႃးဢမ်ႇမီးတြႃးၼႆႉ ပေႃးဢမ်ႇမီးတြႃးၶဝ်ႈဢူၵ်းၶဝ်ႈၸႂ်ၼႆႉ တေဢဝ်သင်မႃးပိုင်ႈဢႃႈ၊ တေဢဝ်သင်မႃးပိုင်ႈဢိင်၊ တေဢဝ်သင်မႃးဝူၼ်ႉမႃးႁၼ်မၼ်းလႃႇ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးပဵၼ်ၼၼ်မႃး တေၵႂႃႇဝူၼ်ႉလွင်ႈသင်လႃႇ။ ပေႃးႁဝ်းဢမ်ႇမီးတြႃးၶဝ်ႈဢူၵ်းၶဝ်ႈၸႂ်၊ ပေႃးႁဝ်းဢမ်ႇႁပ်ႉဝေႇတၼႃႇ ဢမ်ႇႁပ်ႉတုၵ်ႉၶ ဢမ်ႇႁပ်ႉတြႃးၼႆႉ ၵွပ်ႈပိူဝ်ႈၼၼ် ၸင်ႇတေပွင်ႇဝႃႈ ဢေႃႈ တီႈပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၼႆႉ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး။ ဢေႃႈ ဢၼ်ၼႆႉပဵၼ်တႄႉၼႆႉ ပေႃးတူၺ်းတုၵ်ႉၶ ပေႃးမၼ်းသုတ်းၵႂႃႇ ပေႃးမၼ်းသဵင်ႈၵႂႃႇ မၼ်းမႃးၼမ်ၵိုဝ်း မႃးဝႆးၵိုဝ်းၵေႃႈ ပွင်ႇဝႃႈ မၼ်းတေၸဵဝ်းယဝ်ႉၸဵဝ်းမူတ်းၵၼ်ၼၼ်ႉၼူၼ်ႉၼႆႉ မၼ်းၵေႃႈၸင်ႇတေပွင်ႇမႃး။ ဝၢႆးသေၼၼ်ႉပွင်ႇမႃးၼႆႉၵေႃႈ ၼႂ်းလေႃးၵထၢတ်ႈၼႆႉ ထူပ်းၼႆႉ ဢမ်ႇၸၢင်ႈလၢတ်ႈမၼ်းၼႃႇ။ ၼႂ်းၶၢဝ်းတၢင်း 6 လိူၼ်လုမ်းလုမ်းၼႆႉ မႃးၵူႈၽၢႆႇၵူႈပၢႆးဢႃႈ လွင်ႈလေႃးၵထၢတ်ႈၼႆႉ ဢမ်ႇၸၢင်ႈလၢတ်ႈမၼ်းၼႃႇ။ ၵူၺ်းၵႃႈ မၼ်းၶႂ်ႈမႃးၸိူင်ႉၵေႃႈလၢႆၼႆႉ မၼ်းတိုၼ်းၸႂ် မၼ်းတိုၼ်းပိူင်ႈ မၼ်းမိူၼ်ၵဝ်ႇ မိူဝ်ႈၵူႈပွၵ်ႈလႄႈ ပေႃးမၼ်းမႃးယဝ်ႉၼႆ ႁဝ်းဢမ်ႇယိူၼ်ႉလႆႈ။ ပေႃးႁဝ်းဢမ်ႇယိူၼ်ႉလႆႈၼႆၵေႃႈ ႁဝ်းၶီၸႂ်မွင်ၸႂ် ၸႂ်ဢမ်ႇလီ ပဵၼ်ဢၼ်ၸႂ်ၵဝ်ႇသဝ်းဝဝ်းမွင်ဢေႃႈၼေႃႈ။ ၸၢင်ႈလပ်း တိုင်းဝၼ်းတိုင်းၶိုၼ်းၵေႃႈ ဢမ်ႇၸၢင်ႈလပ်းဢႃႈ။ ပေႃးဝႃႈ ၵူၼ်းႁဝ်း ပေႃးမၼ်းလႆႈထူပ်း လေႃးၵထမ်ႇမ ဢမ်ႇၸၢင်ႈယူႇၸၢင်ႈသဝ်းလႆႈဢႃႈ။ မၼ်းပဵၼ်ဢၼ်လိူတ်ႇ ဢၼ်ႁွၼ်ႉ ဢၼ်မႆႈယူႇၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ မၼ်းပဵၼ်ၼႆဝႃႈ လွင်ႈႁွၼ်ႉ လွင်ႈလိူတ်ႇ လွင်ႈမႆႈၼၼ်ႉ မၼ်းၵတ်းယဵၼ်ယူႇ ႁင်းမၼ်းၸိူင်ႉၼၼ် မိူၼ်ၼင်ႇ မၼ်းတုမ်ႉတိူဝ်ႉသင်ဢႃႈ ဢမ်ႇၸၢင်ႈႁဵတ်းၸိူဝ်း ႁဝ်းလႆႈႁဵတ်းဝႆႉၵေႃႈ ၵႃႈတေလႆႈႁပ်ႉဢႃႈ ၽွၼ်းဢၵျူဝ်းမၼ်း။ ၼင်ႇႁိုဝ်လႄႈ ၼီႈႁဝ်းတေပေႇ ၼီႈၵဝ်ႇတေသဵင်ႈ ၼီႈမႂ်ႇတေဢမ်ႇႁႃထၢင်ႇ ၼင်ႇႁိုဝ်လႄႈ ပေႃးတေမီးဢလၢင်း ၼင်ႇႁိုဝ်ပေႃးတေမီးၼမ်ႉမျၢတ်ႈ ၼင်ႇႁိုဝ်လႄႈ တေဢမ်ႇပဵၼ်တၢင်းတုၵ်ႉၶၶၢၼ်ၸႂ်ၼၼ်ႉၼႆၵေႃႈ ႁူႉၸၵ်း ၵၢၼ်မေႃယူႇမေႃသဝ်း ပိူၼ်ႈႁွင်ႉ ၵႂၢမ်းထႆးတႄႉ ႁွင်ႉဝႃႈ ယူႇပေႃးပဵင်းၵႂႃႇ။ ႁဝ်းၵိူတ်ႇမႃးၼႆၵေႃႈ ႁဝ်းပေႃးယူႇပေႃးၵိၼ် ႁဝ်းဢမ်ႇမီးၼီႈမီးသိၼ်ၵေႃႈယဝ်ႉ ဢမ်ႇလူဝ်ႇၶႂ်ႈမီးၼႃႈမီးတႃ ဢမ်ႇလူဝ်ႇၶႂ်ႈမီးၸိုဝ်ႈမီးသဵင် ဢမ်ႇလူဝ်ႇၶႂ်ႈမီးဢႃႇၼႃႇဢမ်ႇၼၢတ်ႈ လွင်ႈတၢင်းပွႆႇဝၢင်းမႃးၵေႃႈ မၼ်းမေႃပွႆႇဝၢင်းမႃးၸိုင် ဢၼ်ၼႆႉ ဢွၼ်တၢင်းသုတ်း တီႈၸဝ်ႈႁဝ်းလႆႈထူပ်းတြႃး ဢွၼ်တၢင်းသုတ်းၼၼ်ႉ သိုပ်ႇတေႃႇၵႂႃႇၼႆၵေႃႈ ႁဝ်းတေဝႃႈၵႂႃႇ မၼ်းတေၼမ်ၵႂႃႇတိၵ်းတိၵ်းလူးၼေႃႈ။ ၼၼ်ႉၵေႃႈ ပေႃးၽႂ်ၶႂ်ႈထွမ်ႇတူၺ်းလိုၵ်ႉလိုၵ်ႉၼႆၵေႃႈ ၵႂႃႇသိုပ်ႇတူၺ်းၼႂ်းယူႇထုပ်ႉ ႁဝ်းႁဵတ်းဝႆႉယူႇ ၵႂႃႇထွမ်ႇတူၺ်းတီႈၼၼ်ႈ။ ဢၼ်ၼႆႉ မိူၼ်ၼင်ႇ ႁဝ်းမႃးႁဵတ်းၵၢၼ်တြႃး မၢင်ၵေႃႉၵေႃႈ ယင်းတိုၵ်ႉမႃးၽိုၵ်းမႂ်ႇ မၢင်ၵေႃႉၵေႃႈ ယင်းတိုၵ်ႉၼင်ႈလႆႈ 1 ၸူဝ်ႈမူင်း ပႆႇႁတ်းၼင်ႈလႆႈ 2 ၸူဝ်ႈမူင်းၼႆၵေႃႈ မၼ်းၵေႃႈမီးၼေႃႈ။ မၢင်ၵေႃႉၵေႃႈ ၼင်ႈမႃးယဝ်ႉ 2 ၸူဝ်ႈမူင်းယူႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈယၢမ်ႈႁဵတ်းမႃး မိူၼ်တၵႃႇႁဝ်းၶဝ် မိူၼ်ယေႃးၵီႇႁဝ်းၶဝ် ၵွပ်ႈပိူဝ်ႈ ဢမ်ႇၸႂ်ႈဝႃႈႁဵတ်းလႆႈ ယင်းၵေႃႈ မၼ်းမီးတီႈႁဝ်းၽိုၵ်း မီးတီႈႁဝ်းမေႃပွႆႇၽႃႈဝၢင်း မၼ်းၸင်ႇတေထိုင်လႆႈ။ ယူႇယူႇလႄႈ မၼ်းတေပဵၼ်မႃးႁင်းမၼ်း မၼ်းတေႁဵတ်းငၢႆႈ ပိူၼ်ႈႁဵတ်းငၢႆႈလူး မၼ်းဢမ်ႇၸႂ်ႈၼင်ႇၵဝ်ႇ လႆႈဢဝ်ဢသၢၵ်ႈလႅၵ်ႈဢဝ်ၼင်ႇၵဝ်ႇ တေလႆႈၸုၼ်ႉၵူႈၸိူဝ်ႉၵူႈလွင်ႈၼင်ႇၵဝ်ႇ။ ဢၼ်ႁဝ်းႁၵ်ႉၼႃႇ ႁဝ်းၵၢၼ်ႉႁႃမႃး တင်ႈတႄႇဢၼ်ႁဝ်းႁူႉၵႂၢမ်း ပဵၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆသင် ပဵၼ်လုၵ်ႈပဵၼ်လၢင်း တီႈဢၼ်ႁဝ်းလႆႈလဵင်ႉလူလုမ်းလႃးမႃး တၢမ်တူဝ်ၼၼ်ႉၼႆသင် တႃႇတေပွႆႇၽႃႈဝၢင်းလႆႈတႄႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ တီႈတႄႉ မၼ်းမႃးယွၵ်ႇလႅၼ်ႁဝ်းဝႆႉၼင်ႇၵဝ်ႇ။ ၸွင်ႇဝႃႈ ႁဝ်းမီးလုၵ်ႈမီးလၢင်းၵေႃႈယဝ်ႉ မီးသင်ၵေႃႈယဝ်ႉ လွင်ႈတၢင်းမႆႈတၢင်းႁွၼ်ႉႁဝ်းၼႆႉ ႁဝ်းလူဝ်ႇၽေႇသိၼ်ႇဝႆႉ ႁဝ်းလူဝ်ႇတႅပ်းတတ်းသိၼ်ၸႂ်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းဢွၼ်တၢင်း။ ပေႃးဢမ်ႇၸႂ်ႈၼႆ ႁဝ်းၵုမ်ႇၵႂႃႇ မဝ်းၸွမ်းလုၵ်ႈၸွမ်းလၢၼ် မဝ်းၸွမ်းလွင်ႈၵႃႉလွင်ႈၶၢႆ မဝ်းၸွမ်းႁေႃၸွမ်းႁိူၼ်း မီးမိူဝ်ႈဢိမ်ႇမိူဝ်ႈတိူၵ်ႈ။ ပေႃးထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ႁဝ်းလူဝ်ႇတတ်းသိၼ်ၸႂ်ဝႆႉ ၼႂ်းၸႂ်ႁဝ်းဢွၼ်တၢင်း။ မၢင်ပွၵ်ႈ ႁဝ်းၼင်ႈမႃး ႁဝ်းမႃးၼင်ႈတြႃးၼႆႉ ၼင်ႈဢမ်ႇလႆႈ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈႁဝ်းယင်းတိုၵ်ႉမီးတၢင်းမႆႈယူႇ မႆႈၸႂ်လွင်ႈလုၵ်ႈယူႇ။ ႁဝ်းတေႁဵတ်းၵၢၼ်တြႃးတႄႉတႄႉၵေႃႈ ဢမ်ႇၸၢင်ႈႁဵတ်းတႄႉတႄႉ။ မႆႈၸႂ်လွင်ႈလုၵ်ႈလွင်ႈလၢၼ် မႆႈၸႂ်လွင်ႈႁေႃလွင်ႈႁိူၼ်း ပေႃးဢမ်ႇမီးၵဝ်တႄႉ ၵမ်းၶဝ်တေတုၵ်ႉၶၼႆ တေၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၵႂႃႇ။ တေႁဵတ်းတြႃးၼိုင်ႈပွၵ်ႈၼိုင်ႈပွၵ်ႈၵေႃႈ ပႂ်ႉပီၼိုင်ႈယဝ်ႉပီၼိုင်ႈ ပႂ်ႉလိူၼ်ၼိုင်ႈယဝ်ႉလိူၼ်ၼိုင်ႈ ပႂ်ႉဝူင်ႈၼိုင်ႈယဝ်ႉဝူင်ႈၼိုင်ႈ ဢမ်ႇပဵၼ်ႁဵတ်းတြႃးႁေပွၵ်ႈ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈထူပ်းလႆႈၺႃးမႃး ပေႃးတြႃးဝႃႈၼၼ် ပေႃးႁဝ်းဢမ်ႇႁိမ်ႁဵတ်းၼႆၼႆႉ ဢၼ်ႁဝ်းယွၼ်းမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ ႁဝ်းလႆႈယွၼ်းယူႇဢႃႈ။ ၵူၺ်းၵႃႈ ႁဝ်းယွၼ်းယူႇသေတႃႉၼႆၵေႃႈ ႁဝ်းၵႆႉလႆႈယိၼ်းဝႃႈ ပိူၼ်ႈမႃးပိုတ်ႇပၢင်တြႃး ပွင်ႇဝႃႈ ပေႃးႁဝ်းလႆႈယိၼ်းၼႆ ပွင်ႇဝႃႈ သူးတွင်းႁဝ်းၼႆႉ ပီႈယဝ်ႉဢႃႈ၊ သူးတွင်းႁဝ်းၼႆႉ တဵမ်ထူၼ်ႈယဝ်ႉဢႃႈ။ ၵူၺ်းၵႃႈ ႁဝ်းတေႁဵတ်းဢမ်ႇႁဵတ်းၼႆႉ ဢၼ်ၼၼ်ႉ မၼ်းပဵၼ်ပုၼ်ႈၽွၼ်းႁဝ်း။ ႁဝ်းၵေႃႈ တေလႆႈထွမ်ႇလႆႈယိၼ်းဝႃႈ ပိူၼ်ႈမႃးပိုတ်ႇပၢင်တြႃး ဢႃႇထုၵ်ႉတြႃးဝႃႈ ၸမ်ႁဝ်းဝႃႈ ၵႆႁဝ်းဝႃႈ ၸိူဝ်းၼႆႉၵေႃႈ ႁဝ်းယၢမ်ႈယိၼ်း။ ဢၼ်ၼၼ်ႉ ပွင်ႇဝႃႈ ႁဝ်းယိၼ်းၼၼ်ႉ ပွင်ႇဝႃႈ ၵုသူဝ်ႇၽွၼ်းလီ တီႈဢၼ်ႁဝ်းလႆႈသူးတွင်းဝႆႉၼႆႉ တဵမ်ထူၼ်ႈယူႇ။ ၵူၺ်းၵႃႈ ႁဝ်းတေဢဝ်ဢမ်ႇဢဝ်ႁႃႉၼႆၵေႃႈ သမ်ႉမီးလွင်ႈတၢင်းႁဝ်း ဢမ်ႇမီးၽႂ်ၸွႆႈလႆႈၼင်ႇၵဝ်ႇ။ မၢင်ပွၵ်ႈၵေႃႈ ပိူၼ်ႈၸူၼ်းႁဝ်းၵေႃႈမီး။ ၸိူဝ်းၼႆႉ ဢၼ်ႁဝ်းလႆႈထွမ်ႇလႆႈယိၼ်းမႃးၼႆႉၵေႃႈမီး။ ဢၼ်ၼႆႉၵေႃႈ သမ်ႉမီးတီႈလွင်ႈတၢင်း ႁဝ်းလူဝ်ႇႁတ်းထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ် ႁဝ်းယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းသင် ဢသၢၵ်ႈၵူၼ်းၼၼ်ႉဝႃႈၼႆ။ မၼ်းဢမ်ႇၸႂ်ႈဝႃႈ ထဝ်ႈမႃးၵေႃႈတၢႆ၊ ပေႃးမၼ်းၶႂ်ႈၼုမ်ႇၵေႃႈတၢႆၼင်ႇၵဝ်ႇ။ ယင်းတိုၵ်ႉပဵၼ်ဝၢဝ်ႇပဵၼ်သၢဝ်ၵေႃႈ ယင်းပႆႇလႆႈတႄႇၼႃႈႁေႃတေႃႇႁိူၼ်းၵေႃႈ တၢႆၵေႃႈမီးၼင်ႇၵဝ်ႇ။ တႄႇၼႃႈႁေႃတေႃႇႁိူၼ်း ယင်းပႆႇတၼ်းမီးလုၵ်ႈၵေႃႈ တၢႆမီးၼင်ႇၵဝ်ႇ။ တိုၵ်ႉမီးလုၵ်ႈ ဢၼ်လီႁၵ်ႉ တိုၵ်ႉဢုပ်ႇလႆႈလၢတ်ႈလႆႈၵေႃႈ တၢႆၵႂႃႇၵေႃႈ တိုၵ်ႉမီးၼင်ႇၵဝ်ႇ။ တိုၵ်ႉမီးလုၵ်ႈ တႃႇတေပေႉတူဝ် တႃႇတေႁဵၼ်းလိၵ်ႈ ႁဵၼ်းလိၵ်ႈႁဵၼ်းလၢႆးၸူပ်းဝႆႉၼႆၵေႃႈ တၢႆၵႂႃႇၵေႃႈ မီးၼင်ႇၵဝ်ႇ။ တႄႇဝႃႈ ၶၢဝ်းယၢမ်းမၼ်းဝႃႈၼၼ်ႉ မၼ်းဢမ်ႇၸၢင်ႈလၢၼ်ႈလႆႈ။ လွင်ႈတၢင်းတၢႆၼႆႉ မၼ်းတိုၼ်းမၼ်ႈၵိုမ်းယူႇယဝ်ႉဢႃႈ။ တၢင်းၼႃႈတႄႉ လိူဝ်သေတၢင်းတၢႆၼႆႉ ဢမ်ႇမီးဢၼ်လႂ်ဢႃႈ။ ဢမ်ႇမီးၽႂ်လွတ်ႈလႆႈ တၢင်းတၢႆၼႆႉ။ ၵွပ်ႈပိူဝ်ႈၼၼ်လႄႈ ဢဝ်တူဝ်ထူပ်းၸဝ်ႈႁဝ်း မႃးလဝ်ႈလၢတ်ႈၼႄ။ ၵွပ်ႈပိူဝ်ႈႁဝ်းလႆႈထူပ်း ပေႃႈမုၼ်ထီးၼႆႉ မိူဝ်ႈပူၼ်ႉမႃးယူႇ 15 16 ပီၼႃႇ။ လႆႈဝႃႈ မိူဝ်ႈလႆႈထူပ်းမၼ်းၸဝ်ႈၼႆႉ မိူဝ်ႈဢသၢၵ်ႈ 30 ၼႃႇ။ ပေႃးဝႃႈလႆႈထူပ်းမၼ်းၸဝ်ႈယဝ်ႉၼႆၵေႃႈ ဢီႈသင်ႁႂ်ႈပဵၼ်ႁႅင်းၸႂ်ၼႆႉ ၶိုဝ်းပေႃးလႆႈၶတ်းၸႂ်ၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈ လႆႈထွမ်ႇယိၼ်းတြႃး တီႈဢၼ်တပႄးမၼ်းၸဝ်ႈဢဝ်မႃးထွမ်ႇမႃးယိၼ်းယူႇ ၵူၺ်းၵႃႈ ႁဝ်းၵေႃႈဢမ်ႇပွင်ႇၸႂ်။ မၼ်းၸဝ်ႈၵႂႃႇပိုတ်ႇပၢင်တြႃးတၢင်းလႂ်ၼႆၵေႃႈ ႁဝ်းဢမ်ႇလႆႈမိူဝ်းၼႆၵေႃႈ ႁဝ်းၵေႃႈလူႇၵႃႈၶဝ်ႈသွမ်းၽၵ်းသွမ်းမိူဝ်းယူႇ။ ဢၼ်လႂ်မၼ်းၸွႆႈလႆႈၵေႃႈ ၸွႆႈလႆႈယူႇ။ ၵေႃႈလႆႈမႃးယိၼ်းဝႃႈ ဢေႃႈ ပေႃႈဢုၼ်ႇထီးၼႆႉ သွၼ်ဢၼတ်ႉတ သွၼ်ၽြႃးၵေႃႈ ဢမ်ႇပႆႇပွင်ႇၸႂ်တိူဝ်ႉ။ မၼ်းၸဝ်ႈၼႆႉ ၵၢၼ်မၼ်းၸဝ်ႈဢမ်ႇမီးယဝ်ႉ မၼ်းၸဝ်ႈယဝ်ႉၵၢၼ်ယဝ်ႉဝႃႈ။ ဢၼ်ၼႆႉလႄႈ မႃးတုမ်ႉတိူဝ်ႉၸႂ် ဢၼ်တီႈဝႃႈယဝ်ႉၵၢၼ်ၼၼ်ႉ တေလႆႈမီးၸႂ်လႄႈ ၶႂ်ႈႁဵတ်း ၶႂ်ႈၵျၢင်ႉ ၶႂ်ႈတိုဝ်း ၶႂ်ႈၵမ် ႁဵတ်းတြႃး တီႈဢၼ်မၼ်းလူဝ်ႇမီးၵၢၼ်ၼႆႉ မၼ်းလီႁဵတ်းၼႃႇ ၼႃႈသူၼ်ၸႂ်ၼႃႇ။ ပေႃးတၢင်ႇၸိူဝ်ႉတၢင်ႇမဵဝ်းယူႇလၢႆလႄႈ ပႃႇလိမၢင်ပွၵ်ႈ ပေႃးႁဝ်းဢမ်ႇၶဝ်ႈၸႂ်ၼႆၵေႃႈ ႁဝ်းဢဝ်ၵႂၢမ်းတႆးလၢတ်ႈၵေႃႈလႆႈၼေႃႈ။ ဢၼတ်ႉတ မိူၼ်တၵႃႇႁဝ်းၶဝ်ဝႃႈမိူဝ်ႈၸဝ်ႉၼၼ်ႉ ဢၼတ်ႉတ ၽိတ်းၵေႃႈဢမ်ႇႁူႉ ႁဵတ်းၵေႃႈႁဵတ်းမႃး ဢတ်ႉတၵေႃႈဢွၵ်ႇမႃးၼႆႉ။ ၵမ်းဢၼတ်ႉတ မၢင်ပွၵ်ႈ ဝူၼ်ႉဝူၼ်ႉ ဝူၼ်ႉၼမ်ၼမ်မႃး ႁိုင်ႁိုင်မႃး ပဵၼ်ဢတ်ႉတ ဢတ်ႉတ ဢတ်ႉတ ပႅတ်ႈသေၼႆၵေႃႈမီးၼေႃႈ။ ၵူၺ်းၵႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ ဢတ်ႉတၵေႃႈလီ ဢၼတ်ႉတၵေႃႈလီ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇၼေႃႈ။ ပေႃးမၼ်းၸဵပ်းၶႃၵေႃႈ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ၸဵပ်းဢႅဝ်ၵေႃႈ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ။ မၢင်ပွၵ်ႈႁဝ်းဝႃႈပဵၼ်ၵဝ် ပဵၼ်ၶႃၵဝ် ၶႃၵဝ်ယူႇၵေႃႈ ပေႃးႁဝ်းဢမ်ႇၽိုၼ်ႉၵေႃႈ ဢမ်ႇၸႂ်ႈၵဝ်ၼင်ႇၵဝ်ႇၼႃႇ။ ႁဝ်းဝႃႈ ဢလူဝ်း ၶႃၵဝ်ၸဵပ်းၼႃႇ လိူဝ်ၸႂ်ၼႃႇ ဢၼတ်ႉတၵေႃႈ လိုမ်းပႅတ်ႈမူတ်းဢႃႈ။ ႁဵတ်းၵေႃႈ ႁဵတ်းမႃးပဵၼ်ဢတ်ႉတ ဢတ်ႉတ။ ပေႃးႁဝ်းဢမ်ႇၽိုၼ်ႉၼႆၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ပေႃးႁဝ်းၽိုၼ်ႉ ႁဝ်းၶႂ်ႈပွင်ႇၸႅင်ႈလႅင်းၸႂ်ၵေႃႈယဝ်ႉဢႃႈ ဝူၼ်ႉ ဢေႃႈ ဢၼတ်ႉတၼႆႉ မၼ်းဢမ်ႇၸႂ်ႈတူဝ်ၵဝ်လူး မၼ်းဢမ်ႇၸႂ်ႈၶႃၵဝ်လူး မၼ်းဢမ်ႇၸႂ်ႈၸႂ်ၵဝ်လူး မၼ်းဢမ်ႇၸႂ်ႈၸဵပ်းၵဝ်လူး။ ပေႃးမၼ်းၼႃႇ ပေႃးမၼ်းလိူဝ်ၸႂ်မႃး သမ်ႉၽိုၼ်ႉပၼ် ဢၼ်ၼၼ်ႉပဵၼ်ဢၼတ်ႉတ ပဵၼ်ဢတ်ႉတ။ လၢတ်ႈတႄႉလၢတ်ႈဢၼတ်ႉတ ၵူၺ်းၵႃႈ တၢင်းႁဵတ်းပဵၼ်ဢတ်ႉတယူႇ။ ၵူၺ်းၵႃႈ မၢင်ၵေႃႉၼႆႉ ယိူၼ်ႉလိပ်းယိူၼ်ႉလႅင် ပီၼိုင်ႈၵေႃႈယဝ်ႉ ပိူၼ်ႈလႆႈသွင်ၵေႃႈ ၵဝ်လႆႈသွင်ဢႃႈ၊ ပိူၼ်ႈၼင်ႈလႆႈၵေႃႈ ၵဝ်ၼင်ႈလႆႈဢႃႈ။ ဢလူဝ်း ဢမ်ႇၶႂ်ႈၶၢမ်ႇလႆႈ ပေႃးဢမ်ႇၶႂ်ႈၶၢမ်ႇလႆႈဢႃႈ လိူဝ်ဢူၵ်းလိူဝ်ၸႂ်ၼႃႇ။ မၼ်းပေႉမႃးတၢင်းလႂ်ၵေႃႈ ဢမ်ႇႁူႉ ၸဵပ်းၶၢၼ်ၸႂ်ၼႆႉ ဢလူဝ်း ပေႃးဢမ်ႇၶႂ်ႈၶၢမ်ႇလႆႈဢႃႈ ပေႃးဢမ်ႇၶႂ်ႈယွမ်းႁပ်ႉလႆႈဢႃႈ ၸိူင်ႉၼႆ။ ၵူၺ်းၵႃႈ သမ်ႉၼင်ႈလႆႈယူႇၼႆႉ ၼႆႉပွင်ႇဝႃႈ ဢၼ်ၼၼ်ႉ ၶႅၼ်းၼၼ်ႉၼႃႇ ဢၼ်ၼၼ်ႉပဵၼ်ဢၼတ်ႉတၵႂႃႇလၢႆလဵဝ်။ ၵွပ်ႈပိူဝ်ႈမၼ်းၽိုၼ်ႉၼိုင်ဢႃႈ မၼ်းပဵၼ်ဢၼတ်ႉတၵမ်းလဵဝ်ဢႃႈၼႃႇ။ ပေႃးဝႃႈမၼ်းယင်းတိုၵ်ႉၽိုၼ်ႉတိုၵ်ႉၼိုင်ယူႇၼႆႉ မၼ်းပွင်ႇၸႅင်ႈလႅင်းၸႂ်ဢၼတ်ႉတသေတႃႉၵေႃႈ တိုၵ်ႉပဵၼ်ဢတ်ႉတ။ ဢၼ်ၼႆႉၵေႃႈ ဢဝ်ပဵၼ်တွၼ်ႈသွၼ် မိူၼ်ၼင်ႇႁဝ်းလႆႈၵျၢင်ႉတိုဝ်းၵမ် 1 ၼႃႇရီႇမႃးၼႆႉၵေႃႈ ၵွပ်ႈပိူဝ်ႈသင်ၼႆ တီႈဢၼ်ႁဝ်းလၢတ်ႈၵႂႃႇၼၼ်ႉ တီႈဢၼ်ႁဝ်းလႆႈၸႅတ်ႈတြႃးၵႂႃႇၼၼ်ႉၼႆႉၵေႃႈ ၵမ်ႈၼမ်ၼႂ်းမိူင်းတႆးႁဝ်းၼႆႉ မၼ်းတေတူၺ်း ဢၼိၸ်ႉၸသၽေႃး လႆႈတူၺ်းတုၵ်ႉၶသၽေႃးၼၼ်ႉၼႃႇၼေႃႈ။ ၵမ်ႈၼမ်တႄႉ ႁဝ်းဢမ်ႇပေႃးလႆႈႁဵတ်းၵၼ် ပေႃးဢမ်ႇၸႂ်ႈ ပေႃးဢုၼ်ႇထီးႁဝ်း လႆႈႁူႉလႆႈသင်ႇလႆႈသွၼ်ၼႂ်းမိူင်းထႆးလႄႈ ၸဝ်ႈႁဝ်းသမ်ႉၶိုၼ်းဢဝ်မႃးပိုၼ်ၽႄႈၼႂ်းမိူင်းတႆး ၼႆႉၵေႃႈ ၼႂ်းၶၢဝ်းတၢင်း 10 ပီမႃးလုမ်းလုမ်းၼႆႉ ၼႆႉၵေႃႈ ႁဝ်းၵေႃႈတေဢမ်ႇပေႃးလႆႈပွင်ႇ ဢၼတ်ႉတၼႆႉ မၼ်းၵေႃႈ ၵေႃႉလႂ်ၵေႃႉၼၼ်ႉ မၢင်ၵေႃႉၵေႃႈ ယင်းဢမ်ႇပႆႇပွင်ႇ ယၢမ်ႈႁဵတ်း ဢၼိၸ်ႉၸမႃးၵေႃႈမီး ယၢမ်ႈႁဵတ်း ယၵ်ႉတူၺ်းဝေႇတၼႃႇမႃးၵေႃႈမီး ၼၼ်ႉၼႃႇၼေႃႈ။ ဢဝ်သတိဢွၼ်ႁူဝ်ထူဝ်းၼႃႈမႃးၼႆႉၵေႃႈ ႁဝ်းၵေႃႈယၢမ်ႈႁဵတ်းၼၼ်ႉၼႃႇ။ ယူႇယႂ်ႇၵိုင်ႉၵၢင်ႉလႄႈ ႁဝ်းမႃးႁဵတ်းဢၼတ်ႉတၵမ်းလဵဝ် မၢင်ပွၵ်ႈႁဝ်းၵေႃႈတေဢမ်ႇပွင်ႇ။ ယူႇလၢႆလႄႈ ႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈဝႃႈ လူဝ်ႇယၵ်ႉႁႂ်ႈမၼ်းလူႉ လွင်ႈတၢင်းပဵၼ်လူႉၼႆႉ မၼ်းပဵၼ်ႁင်းမၼ်း ယၵ်ႉဢမ်ႇယၵ်ႉၵေႃႈ မၼ်းတိုၼ်းလူႉယူႇဢႃႈ။ ၵူၺ်းၵႃႈ မၼ်းတေလူႉၵႄႇႁႃႉ လူႉၼမ်မႃးၵႃႈၼၼ်ႉ။ ႁဝ်းလူဝ်ႇပဵၼ်ၽူႈတီႈဢၼ်ဢွၼ်ႁူဝ် ယႃႇပေႁႂ်ႈမၼ်းဢွၼ်ႁူဝ်ႁဝ်းၼႆႉ။ ၵမ်ႈၼမ်ၼႆႉ ပေႃးႁဝ်းယၵ်ႉမၼ်းလူႉၼႆႉ ႁဝ်းႁႂ်ႈမၼ်းဢွၼ်ႁူဝ်ႁဝ်း ႁဝ်းသမ်ႉၸွမ်းလင်မၼ်း။ ဢၼ်ႁဝ်းၵႂႃႇယၵ်ႉပဵၼ်လူႉ ႁဝ်းၵႂႃႇယၵ်ႉဢၼိၸ်ႉၸ ႁဝ်းၵႂႃႇယၵ်ႉဝေႇတၼႃႇ ႁႂ်ႈမၼ်းလူႉၵႂႃႇၼၼ်ႉ ပွင်ႇဝႃႈ ႁဝ်းၸွမ်းၵူၼ်ႈမၼ်း။ ၵမ်းၼႆႉ ပေႃးႁဝ်းဢဝ်ၺၢၼ်ႇပိင်ႇၺႃႇ ဢဝ်ဢၼတ်ႉတ ၽႃႇသတ်းတတ်းပႅတ်ႈၼၼ်ႉၼႆႉ ႁဝ်းသမ်ႉပဵၼ်ၽူႈဢွၼ်ႁူဝ်မၼ်း။ မိူၼ်ၼင်ႇႁဝ်းႁေႃႈလေႃႉဝူဝ်းၼၼ်ႉၼႃႇ မၼ်းပဵၼ်မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈၼႆ။ ႁဝ်းၵေႃႈလူဝ်ႇထိင်းဝူဝ်းလီလီလႄႈ သိုပ်ႇၶၢဝ်းတၢင်းၵႂႃႇ။ မၼ်းပိူင်ႈၵၼ်ၸိူင်ႉၼႆ ပေႃးဢဝ်ဢၼတ်ႉတဢွၼ်ႁူဝ် ဢဝ်ပိင်ႇၺႃႇဢွၼ်ႁူဝ်ၼႆႉ မၼ်းမိူၼ်ၼင်ႇၽူႈဢွၼ်ႁူဝ် ဢမ်ႇၸႂ်ႈပဵၼ်ၽူႈတၢမ်။ ပေႃးႁဝ်းယၵ်ႉၸဵပ်း ဢဝ်သတိမၢတ်ႈမၢႆၸွမ်းတူၺ်းၸွမ်းၼႆႉ ႁဝ်းယင်းတိုၵ်ႉတၢမ်မၼ်းယူႇ ႁဝ်းတိုၵ်ႉၸွမ်းၵူၼ်ႈမၼ်းယူႇ။ မိူၼ်ၼင်ႇဝူဝ်းၼမ်းမူႇၼၼ်ႉၼႃႇ ႁဝ်းတိုၵ်ႉၵႂႃႇၸွမ်းမူႇယူႇ ႁဝ်းယင်းတိုၵ်ႉၵႂႃႇၸွမ်းၽူႈၼမ်းယူႇ ႁဝ်းဢမ်ႇပဵၼ်ၽူႈၼမ်းမၼ်း။ ပွင်ႇဝႃႈ ဢဝ်သတိလႄႈသမႃႇထိဢွၼ်ႁူဝ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ မၼ်းဢမ်ႇၵႂႃႇၸွမ်းမၼ်း မၼ်းသမ်ႉပဵၼ်ၽူႈဢွၼ်ႁူဝ် မႃးၸွမ်းၵဝ်လႄႈ ၵဝ်ဢမ်ႇၵႂႃႇၸွမ်းမၼ်းၼႆႉ ပွင်ႇဝႃႈၸိူင်ႉၼႆ။ ပေႃးႁဝ်းၵႂႃႇၸွမ်းမၼ်းၼႆႉ မၼ်းဢမ်ႇႁူႉၼႃႇ ၼႆႉ ဝူဝ်းမၼ်းတေဢဝ်ႁဝ်းၸၼ်ၵႂႃႇတူၵ်းတီႈႁူၺ်ႈတီႈလွႆ ႁဝ်းဢမ်ႇႁူႉ။ မၼ်းၵႂႃႇတၢင်းလႂ်ၵေႃႈ ႁဝ်းၵႃႈၵႃႈလႆႈၵႂႃႇတၢင်းၼၼ်ႉ။ တူၵ်းၶုၵ်းၵေႃႈ ၵႃႈၵႃႈလႆႈၸဵပ်းဢဝ်ၼင်ႇၵဝ်ႇ။ မိူၼ်မၢၵ်ႇလေႃႉတူၵ်းသႂ်ႇလုမ် သႂ်ႇဝေႃႇၸိူင်ႉၼႆ မိူၼ်ၼင်ႇမၢၵ်ႇလေႃႉလႄႈ ၵႂႃႇၸွမ်းသဵၼ်ႈတၢင်းသၢႆတၢင်း တီႈဢၼ်မၼ်းယၢပ်ႇၽိုတ်ႇၸိူင်ႉၼႆ ပေႃးမၼ်းပဵၼ်မႃးၵေႃႈ မၼ်းတေၵႂႃႇတၢင်ႇၼိုင်ႈလႆႈ ၵႃႈၵႃႈလႆႈၸဵပ်း ၵႃႈၵႃႈလႆႈၶၢၼ်ၸႂ်။ ပေႃးမၼ်းမႃးၵိုင်ႉၵၢင်ႉမႃးၵေႃႈ ဢမ်ႇယိူၼ်ႉၶၢမ်ႇလႆႈ ၵိုတ်းပႅတ်ႈ။ ဢၼ်ၼႆႉၵေႃႈ ပိူဝ်ႈသင် ၵေႃႈပိူဝ်ႈႁဝ်းၵႂႃႇၸွမ်းမၼ်း ဢမ်ႇၸႂ်ႈဝႃႈမၼ်းမႃးၸွမ်းႁဝ်း။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼတ်ႉတဝိပတ်ႉသၼႃႇၼႆႉၼႆႉ ႁဝ်းသမ်ႉပဵၼ်ၽူႈဢွၼ် ပဵၼ်ၽူႈၶတ်း ဢမ်ႇၸႂ်ႈပဵၼ်ၽူႈၸွမ်းၸႂ်မၼ်း။ ၵွပ်ႈပိူဝ်ႈဢၼ်မၼ်းၶိုင်သၢင်ပွင်ၵၢၼ်ယူႇၼၼ်ႉၼႆႉ ၵွပ်ႈပိူဝ်ႈသင်လႃႇ ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ၵွပ်ႈပိူဝ်ႈဢတ်ႉတ လေႃးၽ မႃႇၼၼႆႉ ဢၼ်ၼႆႉ ၶဝ်ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ဢၼ်ၼိုင်ႈ ပေႃးတီႈႁဝ်းၶဵၼ်ဝႆႉတီႈၼႂ်းၶၢဝ်းတၢင်းၼိပ်ႉပၢၼ်ႇ ယၢင်ႇၵေႃႈ ၼႂ်းတၢင်းယၢင်ႈၶွင်ပေႃႈဝုၼ်ၼၼ်ႉ မၼ်းၶဵၼ်ဝႆႉၼႂ်းပပ်ႉလိၵ်ႈမီးယူႇၼႃႇ။ ၽၢင်လိူၼ်ၶွင်လူင်ၽေႃးထီးၼၼ်ႉ ၶဵၼ်ဝႆႉၸိူင်ႉၼႆ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽ ဢၼ်ဢွၼ်ႁူဝ်ႁဝ်း ၶိုၼ်ႈၶိုၼ်ႈလွင်ႈလွင်ႈ ၵမ်းလူင်းတၢင်းတႂ်ႈ ၵမ်းၶိုၼ်ႈတၢင်းၼိူဝ် ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယဝ်ႉပွၵ်ႈမႃးၶိုၼ်း သမ်ႉတိုၵ်ႉပဵၼ်ၶႃႈမၼ်းၶိုၼ်း မၼ်းၶႂ်ႈမိူၼ်ၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈၼၼ် မႄႈလဵင်ႉလေႃးၽ ပေႃႈလဵင်ႉဢတ်ႉတလႄႈမႃႇၼ ဢွၼ်ႁူဝ်ထူဝ်းၼႃႈႁဝ်းၵႂႃႇ မီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈဢီႈပွၵ်ႈ။ ၵေႃႈၼႆ ႁဝ်းသမ်ႉၸွမ်းၸႂ်မၼ်းယူႇ ၸွမ်းဢဝ်မၼ်းဝႃႈ ၵေႃႈၼႆ ႁဝ်းသမ်ႉပွၵ်ႈၶိုၼ်းမႃး ဢဝ်ႁဝ်းဝႃႈ ၶတ်းမၼ်းၼႃႇ။ မၼ်းပဵၼ်ႁိုဝ်မီးႁိုဝ်မႃးၼႆၵေႃႈ ဢၼ်ႁဝ်းယၢမ်ႈၽိုၵ်းမႃးၸိူင်ႉၼၼ်ယဝ်ႉၼႆၵေႃႈ မၼ်းၵႆႉတိုတ်ႉႁဝ်းၵႂႃႇ ၸွမ်းမၼ်းၼႆၵေႃႈ ႁဝ်းၵေႃႈသမ်ႉၶိုၼ်း သင်ဝႃႈမၼ်းယိူၼ်ႉလႆႈ ဢမ်ႇၶၢမ်ႇလႆႈလႃးလႃးၼႆၵေႃႈ ပွႆႇၵမ်းၼိုင်ႈၵွၼ်ႇ ဢၼ်ၸဵပ်းၼၼ်ႉ ပွၵ်ႈၶိုၼ်းမႃးတူၺ်းတီႈလူမ်းထူၺ်ႈၸႂ် ၸၢင်ႈဢဝ်ဢၼ်လႂ်ပဵၼ်တြႃးၼႆၵေႃႈ မႃးတူၺ်းတီႈလူမ်းထူၺ်ႈၸႂ်ၵမ်းၼိုင်ႈ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆ ဢေႃႈ လူမ်းထူၺ်ႈၸႂ်ၼႆႉၵေႃႈ ဢမ်ႇဝႃႈလႆႈလူးၼႆ ဢမ်ႇဢုပ်ႉပိူင်ႇလႆႈလူးၼႆ မၼ်းပဵၼ်ဢၼတ်ႉတ ပေႃးဝူၼ်ႉဝူၼ်ႉဝူၼ်ႉၵႂႃႇၼႆ မိူၼ်မၢၵ်ႇလေႃႉ တီႈမၼ်းၶမ်ၵူမ်ႇ တီႈမၼ်းၶမ်လူႉ မၼ်းဢွၵ်ႇဢဝ်ၵေႃႈၼႆ ပေႃးမၼ်းဢွၵ်ႇဢဝ်ၼႆၵေႃႈ ႁဝ်းသမ်ႉၶိုၼ်းပွၵ်ႈၶိုၼ်းသိုပ်ႇဝူၼ်ႉဢၼတ်ႉတၵႂႃႇ မၼ်းၵေႃႈတေၵႂႃႇလႆႈ။ ပေႃးၵိုင်ႉၵၢင်ႉတူၺ်းလႄႈ ပွႆႇဝႆႉၵမ်းၼိုင်ႈၼႆတႄႉၵေႃႈ မၼ်းၵေႃႈၵၢၼ်ႉၵေႃႉလႂ်ၵေႃႉၼၼ်ႉ ၵၢၼ်ႉၵမ်းလႂ်ၵမ်းၼၼ်ႉ။ ဢၼ်ၼႆႉ လၢႆးတၢၼ်ႇႁဝ်းတေၵႄႈ လိတ်ႈလွင်ႈတၢင်း တႃႇတေၵႄႈပႅတ်ႈ ဢၼိၸ်ႉၸလႄႈတုၵ်ႉၶၼၼ်ႉ ၵွပ်ႈပိူဝ်ႈလွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ မၼ်းပဵၼ်ၵၢၼ်မၼ်းယူႇယဝ်ႉ။ သမ်ႇမႃႇတိတ်ႉထိၼႆႉ ႁၼ်ယူႇလီလီ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ႁၼ်လီလီ။ ၵူၺ်းၵႃႈ ႁၼ်လီလီၼႆႉ သမ်ႉတေလႆႈႁဵတ်းႁိုဝ်ဢဝ်လႃႇ တေလႆႈႁဵတ်းႁိုဝ်ဝၢင်းလႃႇၼႆ ၵမ်ႈၼမ်ၼႆႉ မၼ်းၵေႃႈၵိုတ်းပႅတ်ႈတီႈၼၼ်ႈ ၵႂႃႇတိုၵ်းပႅတ်ႈတီႈၼၼ်ႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆ ပေႃးႁဝ်းဝၢင်းဢမ်ႇၸပ်းဢၼတ်ႉတသေတႃႉၼႆၵေႃႈ မၼ်းဢမ်ႇဝူၼ်ႉတင်ႈတႄႇငဝ်ႈၼႃႇ။ ပေႃးဝႃႈမၼ်းဢမ်ႇဝူၼ်ႉတင်ႈတႄႇငဝ်ႈၼႆ မၼ်းၵိုင်ႉၵၢင်ႉၵၢၼ်ႉမၼ်းယူႇ။ ပေႃးမၼ်းဝူၼ်ႉတင်ႈတႄႇငဝ်ႈႁူဝ်ပိုင်းယဝ်ႉ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ႁဵတ်းၵၢၼ်ၸွမ်းၵၼ်ယူႇသေႇသေႇ ႁၼ်လႄႈဝူၼ်ႉ ဝူၼ်ႉလႄႈႁၼ်ၼႆၵေႃႈ မၼ်းတေၵွႆးၵွႆးၵႂႃႇ။ ၸင်ႇဝႃႈ ဝိပသ်သၼႃႇၼႆႉၼႆႉ မၼ်းတေလႆႈဢဝ်ၺၢၼ်ႇၸႂ်ႉၸွမ်း ၵႃႈမီးၵႃႈသႂ်ႇ ၵႃႈမီးၵႃႈတိုဝ်းသႂ်ႇၵေႃႈ ဢမ်ႇလႆႈၼၼ်ႉၵေႃႈ မၢင်ပွၵ်ႈ ဢမ်ႇၵႂႃႇလႆႈလႃးလႃးၼႆၵေႃႈ ပွႆႇမၼ်းၵမ်းဝႆႉၵွၼ်ႇ။ ပွႆႇဢၼ်ဝႃႈၼႆႉ ႁဝ်းယႃႇပေၽိုၼ်ႉၵႃႈ ၶႂ်ႈၽိုၼ်ႉၵႃႈႁိုဝ်ၵေႃႈ ယႃႇပေၽိုၼ်ႉ ပွၵ်ႈၶိုၼ်းမႃး ပွႆႇမၼ်းမိူၼ်ၼင်ႇ လိုမ်းမၼ်းၵမ်းၼိုင်ႈၵွၼ်ႇ။ ဢၼ်ၸဵပ်းၼႆႉ ႁဝ်းတူၺ်းသိုဝ်ႈၵေႃႈ မၼ်းယင်းတိုၵ်ႉၸဵပ်းယူႇလူး ပွၵ်ႈၶိုၼ်းမႃး ဝႆႉတီႈလႂ်တီႈၼိုင်ႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢၼ်ၼၼ်ႉၵေႃႈ မၼ်းတေၵႂႃႇလႆႈငၢႆႈ။ တႃႇတေၵႄႈလိတ်ႈပႅတ်ႈ လွင်ႈတၢင်း သၽႃႇဝပဵၼ်လူႉ ဢၼိၸ်ႉၸၼၼ်ႉ ႁဝ်းၵေႃႈယၢမ်ႈႁေႃးမႃးယူႇ။ ပေႃးႁၼ်ဢၼိၸ်ႉၸ တုၵ်ႉၶၵေႃႈဢမ်ႇႁၼ် ဢၼတ်ႉတၵေႃႈဢမ်ႇႁၼ်။ ပေႃးႁၼ်တုၵ်ႉၶ ဢၼိၸ်ႉၸတႄႉႁၼ်ယူႇ ၵူၺ်းၵႃႈဢမ်ႇႁၼ်ဢၼတ်ႉတ။ ၵူၺ်းၵႃႈ ပေႃးႁၼ်ဢၼတ်ႉတၼႆႉ ဢတ်ႉတၵေႃႈႁၼ် ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်။ ၵွပ်ႈပိူဝ်ႈတႃႇတေၽႃႇသပ်းတတ်းပႅတ်ႈ ၵိလေႇသႃႇတႄႉတႄႉၼႆႉ မၼ်းပဵၼ်ဢတ်ႉတ။ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ မၼ်းတိုၵ်ႉပဵၼ်တုၵ်ႉၶသေၸႂ်ႈ ပေႃးတေဝႃႈတႄႉ မၼ်းပႆႇဝႃႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း မၼ်းယင်းဢမ်ႇၸႂ်ႈပဵၼ်တူဝ်သမုတယသေၸႂ်ႈတိူဝ်ႉ။ ပေႃးဢၼိၸ်ႉၸလႄႈတုၵ်ႉၶၼႆႉ မၼ်းယင်းတိုၵ်ႉပဵၼ်တူဝ်တုၵ်ႉၶသေၸႂ်ႈ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶၵူၺ်း။ ၵွပ်ႈပိူဝ်ႈၼၼ် ႁဝ်းၵႂႃႇယၵ်ႉၸိူဝ်းၵေႃႈ မၼ်းလူႉၵႃႈႁိုဝ်ၵေႃႈ မၼ်းပႆႇယဝ်ႉ။ မိူၼ်ၼင်ႇႁဝ်းၵေႃႈယၢမ်ႈႁေႃးမႃးဝႃႈ မၼ်းမိူၼ်ႁဝ်းၵႂႃႇၶၢင်ႇၼွင်ဢႃႈ ၼွင်တႄႉႁႅင်ႈယူႇ ၵူၺ်းၵႃႈႁူဝ်မၼ်းဢမ်ႇႁႅင်ႈ ပေႃးယဝ်ႉၵေႃႈ မၼ်းသမ်ႉတဵမ်ၶိုၼ်းဢႃႈ ပေႃးၽူၼ်မႃးၵေႃႈ မိူၼ်ၵဝ်ႇၶိုၼ်းဢႃႈ ၸႂ်ၵေႃႈမၼ်းပိူင်ႈ။ မိူဝ်ႈမၼ်းလူႉတႄႉ ဢႃႈပိူင်ႈယူႇ ၵေႃႈၼႆ ပေႃးယူႇယူႇ ပေႃးမၼ်းပေႃႇမႃးထႅင်ႈၼႆၵေႃႈ ၸႂ်သမ်ႉပွၵ်ႈၶိုၼ်းမႃးမိူၼ်ၵဝ်ႇ။ ဢပျၢတ်ႈမၼ်းၼႆႉ ပဵၼ်ၸိူင်ႉၼႆ ၵွပ်ႈပိူဝ်ႈ မၼ်းၵႂႃႇဢဝ်ၼူမ်းတီႈၶဝ်ဝူဝ်းၼၼ်ႉၼႃႇ မၼ်းတေၶႂ်ႈပဵၼ်ၸိူင်ႉၼၼ်တိၵ်းတိၵ်း။ ဢၼ်ႁဝ်းယၵ်ႉဢၼိၸ်ႉၸလႄႈတုၵ်ႉၶၼႆႉ မၼ်းမိူၼ်ဢဝ်ၼူမ်းတီႈၶဝ်ဝူဝ်း မၼ်းဢမ်ႇၸႂ်ႈဢဝ်ၼူမ်းတီႈတဝ်ႈဝူဝ်း။ မၼ်းတေလႆႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈၼႆႉ။ ဢၼတ်ႉတၼႆႉ မၼ်းမိူၼ်ၼင်ႇၶုၼ်သၢင်ႇသီႈ။ ၵၢင်ၼႆႉ ၽၢၼ်းပႃႇလႄႈသင် ပူႇမူးသိူဝ်းယိင်းၵၢင်ႇ ၶဝ်ႈမႃးသႂ်ႇၶုၼ်သၢင်ႇသီႈ။ ၶုၼ်သၢင်ႇသီႈၼႆႉ ဢမ်ႇၵူဝ်ၵၢင်ႇၼႆႉ။ ဢၼ်မၼ်းၵူဝ်ၼႃႇၼႆႉ မၼ်းယၵ်ႉတူၺ်းတီႈဢၼ်မႃးမၼ်း ၵၢင်ႇၼႆႉ မၼ်းလုၵ်ႉတီႈလႂ်မႃး၊ ၵဵင်ႇၵၢင်ႇၼႆႉ လုၵ်ႉတီႈလႂ်မႃး၊ မၢၵ်ႇၵွင်ႈၼႆႉ လုၵ်ႉတီႈလႂ်မႃး၊ ဢေႃႈ လုၵ်ႉတီႈပူႇမူးသိူဝ်းမႃး။ ယွၼ်ႉပိူဝ်ႈပူႇမူးသိူဝ်းလႄႈ ႁဵတ်းၵဝ်ၸဵပ်းဢႃႈ။ မၼ်းၵေႃႈငွႆးတူၺ်းပူႇမူးသိူဝ်း ၵေႃႈဝႅၼ်ၶဝ်ႈၵႂႃႇႁႃပူႇမူးသိူဝ်း။ မၼ်းၵေႃႈၶဝ်ႈၵႂႃႇႁႃ ၵေႃႈဢဝ်တင်းလဵပ်ႈမၼ်း ဢဝ်တင်းၶဵဝ်ႈၵႂႃႇၶူပ်းပူႇမူးသိူဝ်း။ ပေႃးပူႇမူးသိူဝ်းတၢႆယဝ်ႉၼႆ ၵၢင်ႇၼႆႉ မၼ်းဢမ်ႇၸၢင်ႈမႃးတိူဝ်ႉမၼ်းလႆႈၼႃႇ။ ဢၼတ်ႉတၼႆႉ မၼ်းမိူၼ်ၼင်ႇၶုၼ်သၢင်ႇသီႈ ဢမ်ႇၵူဝ်ၵၢင်ႇ။ မၼ်းၶတ်းၸႂ်ၶဝ်ႈၵႂႃႇ ၶူပ်းပၼ်ပူႇမူးသိူဝ်းၼၼ်ႉတၢႆပႅတ်ႈ။ ပေႃးပူႇမူးသိူဝ်းတၢႆပႅတ်ႈယဝ်ႉ ၵၢင်ႇၼႆႉ မၼ်းဢမ်ႇၸၢင်ႈလုၵ်ႉတီႈလႂ်မႃး မၼ်းၵေႃႈဢမ်ႇၸဵပ်းထႅင်ႈယဝ်ႉဢႃႈ။ ဢၼတ်ႉတၼႆႉ မၼ်းမိူၼ်ၼၼ်။ ဢတ်ႉတၼႆႉသမ်ႉ မိူၼ်ႁိုဝ်ၼႆ မၼ်းမိူၼ်ၼင်ႇ ၵူၼ်းၵေႃႉၼိုင်ႈ ယၢပ်ႇလုပ်ႇ ပွတ်းၼိုင်ႈၼႆႉ ဝိုတ်ႉသႂ်ႇႁူဝ်မႃဝႃႈ။ ပေႃးဝိုတ်ႉသႂ်ႇႁူဝ်မႃ မႃႁွင်ႉဢႃႈၼႆ။ ပေႃးမႃႁွင်ႉဢႃႈၼႆ မၼ်းၸဵပ်းၼႃႇဝႃႈ ႁွင်ႉပေႃးငၢင်ႉငၢင်ႉငၢင်ႉၼၼ်ႉၼႃႇ။ မၼ်းဝႃႈ ဢႃႈ လုပ်ႇၼႆႉ ႁဵတ်းႁႂ်ႈႁူဝ်ၵဝ်ၸဵပ်းလူးၼႆၼႆ မၼ်းၵႂႃႇၶူပ်းလုပ်ႇဝႃႈ တိုၼ်းၶူပ်းၵေႃႈ တိုၼ်းဝၢၼ်ၼၼ်ႉၼႃႇၼေႃႈ။ မၼ်းၵေႃႈထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်လုပ်ႇ မၼ်းပဵၼ်ပွတ်းလုပ်ႇ။ တီႈတႄႉ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်ၵူၼ်းဝိုတ်ႉမၼ်းၼႃႇ မၼ်းဢမ်ႇႁူႉ။ ၼႆႉ ပေႃးႁဝ်းၵႂႃႇဢဝ်တူၺ်းတီႈ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတေပဵၼ်ၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ၶိုဝ်းႁဝ်းပွင်ႇ လွင်ႈတၢင်းဢၼိၸ်ႉၸ တုၵ်ႉၶၼႆႉ လႆႈဝႃႈ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶ၊ လႆႈဝႃႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ၸင်ႇဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်း ႁဵတ်ႇတုၵ်ႉၶသဵတ်ႈၸႃႇ ပဵၼ်ဢၼတ်ႉတ၊ ႁဵတ်ႇတုၵ်ႉၶသဵတ်ႈၸႃႇၼႆႉ ပဵၼ်ဢတ်ႉတ။ ယွၼ်ႉပိူဝ်ႈၼၼ်ၼႆ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ႁဝ်းၵေႃႈလၢတ်ႈဝႃႈၵွၼ်ႇၼႃႇ မႃးၵမ်း လွင်ႈတၢင်းဢၼတ်ႉတလၵ်ႉၶၼသုတ်ႈႁဝ်းၼႆႉ တေဢမ်ႇပဵၼ်ႁေႃးၼေႃႈ။ ၵွပ်ႈပိူဝ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉၼႆ ႁွတ်ႈထိုင်မႃးၶိုၼ်းဝၼ်းထူၼ်ႈႁူၵ်းၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းတေသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈၼႆႉ။ မိူဝ်ႈၶမ်ႈၶိုၼ်းဝၼ်းထူၼ်ႈႁႃႈပူၼ်ႉမႃးၼၼ်ႉၼႆႉ ႁဝ်းလႆႈႁေႃးထမ်ႇမသဵတ်ႈၸႃႇ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈ တီႈၽြႃးပဵၼ်ၸဝ်ႈႁဝ်း ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈလႄႈသင် ၶုၼ်ၽီၶုၼ်သၢင်ၶဝ် ၵေႃႈပေႃးလႆႈတြႃးထူးတြႃးမျၢတ်ႈၵႂႃႇ ႁင်းၽႂ်ႁင်းမၼ်း။ ၸဝ်ႈၵေႃးရၼ်းယႃႉ တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇ။ ၸဝ်ႈဝပ်ႉပၵေႃႈ သမ်ႉပဵၼ်ၵႅမ်လွင်ႈဢရိယႃႇသေႃးတႃႇပၼ်ႇ။ ဝၼ်းၼၼ်ႉမႃးၼႆႉၵေႃႈ ထိုင်မႃးမိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ဝႃႈလူၺ်ႈလွင်ႈတၢင်းၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ။ မိူဝ်ႈဢၼ်တေပဵၼ်ဢၼတ်ႉတၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉဝႃႈ ၵွပ်ႈပိူဝ်ႈၵူၼ်းႁဝ်းၼႆႉ မီးလွင်ႈတၢင်းယုမ်ႇယမ်ၽိတ်း ယုမ်ႇယမ်ပိူင်ႈဝႆႉ။ ၵွပ်ႈပိူဝ်ႈႁၼ်ၽိတ်းႁၼ်ပိူင်ႈ ၶွင်ဢၼ်ႁၼ်ၽိတ်းႁၼ်ပိူင်ႈၼၼ်ႉ ပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ လွင်ႈတၢင်းႁၼ်ၽိတ်းၼႆႉ ႁၼ်သင်လႃႇ၊ ႁၼ်ရုပ်ႈၼႆႉမၼ်ႈၵိုမ်း၊ ႁၼ်ဝိၺ်ႇၺၢၼ်ႇၼႆႉမၼ်ႈၵိုမ်း၊ ႁၼ်ဝေႇတၼႃႇၼႆႉမၼ်ႈၵိုမ်း၊ ႁၼ်သၺ်ႇၺႃႇၼႆႉမၼ်ႈၵိုမ်း၊ ႁၼ်သင်ႇၶႃႇရၼႆႉမၼ်ႈၵိုမ်းၼႆႉ။ ၵွပ်ႈပိူဝ်ႈမီးလွင်ႈတၢင်းႁၼ်မၼ်ႈၵိုမ်းၼႆႉ မၼ်းၸင်ႇတေယုမ်ႇဝႃႈ ရုပ်ႈၼႆႉပဵၼ်သုၶ၊ ဝိၺ်ႇၺၢၼ်ႇၼႆႉပဵၼ်သုၶ၊ ဝေႇတၼႃႇၼႆႉပဵၼ်သုၶ၊ သၺ်ႇၺႃႇၼႆႉပဵၼ်သုၶ၊ သင်ႇၶႃႇရၼႆႉပဵၼ်သုၶ။ ပေႃးဝႃႈမၼ်းယုမ်ႇယမ်ဝႃႈ မၼ်ႈၵိုမ်းပဵၼ်သုၶၼႆၵေႃႈ မၼ်းသမ်ႉယုမ်ႇယမ်ဝႃႈ ရုပ်ႈၼၼ်ႉပဵၼ်ဢတ်ႉတ၊ ဝိၺ်ႇၺၢၼ်ႇၼၼ်ႉပဵၼ်ဢတ်ႉတ၊ ဝေႇတၼႃႇၼၼ်ႉပဵၼ်ဢတ်ႉတ၊ သၺ်ႇၺႃႇၼၼ်ႉပဵၼ်ဢတ်ႉတ၊ သင်ႇၶႃႇရၼႆႉပဵၼ်ဢၼတ်ႉတ။ ဢတ်ႉတၼႆႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉပဵၼ်သုၶ၊ ၶၼ်ႇထႃႇႁႃႈပိူင်ၼႆႉပဵၼ်ဢတ်ႉတ။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်း၊ လွင်ႈတၢင်းဝူၼ်ႉၽိတ်း၊ လွင်ႈတၢင်းယုမ်ႇၽိတ်းၼႆႉ။ သူဝူၼ်ႉတူၺ်းလီလီလူး၊ ပေႃးဝႃႈမၼ်းမၼ်ႈၵိုမ်းၼႆၸိုင်၊ ပေႃးဝႃႈမၼ်းပဵၼ်သုၶၼႆၸိုင်၊ ပေႃးဝႃႈမၼ်းပဵၼ်ဢတ်ႉတၼႆၸိုင်၊ ႁဵတ်းသင်မၼ်းသမ်ႉတေမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ၊ ႁဵတ်းသင်မၼ်းသမ်ႉတေထဝ်ႈ၊ ႁဵတ်းသင်မၼ်းသမ်ႉတေပဵၼ်၊ ႁဵတ်းသင်မၼ်းသမ်ႉတေတၢႆ၊ ႁဵတ်းသင်မၼ်းသမ်ႉ ပေႃးဝႃႈမၼ်းပဵၼ်သုၶတႄႉၼႆ ႁဵတ်းသင်မၼ်းသမ်ႉပဵၼ်သုၶ ဢၼ်ယုမ်ႉဢၼ်ၶူဝ်ၵေႃႈ ႁဵတ်းသင်သမ်ႉမီးၼမ်ႉႁူၼမ်ႉတႃ၊ မီးဢၼ်ႁွင်ႉဢၼ်ႁႆႈ၊ မီးဢၼ်ၸႂ်ၵဝ်ႇသဝ်ႈဝဝ်းမွင်။ သင်ဝႃႈမၼ်းပဵၼ်သုၶတႄႉၼႆ ယႃႇပေမၼ်းမီး တုၵ်ႉၶၼႆ။ သင်ဝႃႈမၼ်းပဵၼ်ဢတ်ႉတတႄႉၼႆ ဢၼ်ႁဝ်းၸီႉသင်ႇၼႆႉ ႁႂ်ႈမၼ်းလႆႈၵူႈသၢမ်သႅၼ်ပိူင်ၼႆ ဢထိပ်ႉပႄႇပဵၼ် ယႃႇပေမၼ်းထဝ်ႈမၼ်းပဵၼ် ယႃႇပေမၼ်းတၢႆ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်။ ဢၼ်ၼႆႉ လွင်ႈတၢင်း ပေႃးဝႃႈမၼ်းပဵၼ်မၼ်ႈၵိုမ်းတႄႉ ၶၼ်ႇထႃႇၼၼ်ႉ ပေႃးဝႃႈမၼ်းပဵၼ်သုၶတႄႉ ပေႃးမၼ်းပဵၼ်ဢတ်ႉတတႄႉ ယွၼ်ႉပိူဝ်ႈဝႃႈ တီႈတႄႉၼႆႉ မၼ်းဢမ်ႇမၼ်ႈၵိုမ်း၊ တီႈတႄႉမၼ်းဢမ်ႇမၼ်ႈၵိုမ်း၊ မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဢမ်ႇႁူႉလႄႈ ၸင်ႇဝႃႈ ထမ်းမီးၵေႃႈဢမ်ႇႁၼ်၊ ထမ်းၸႂ်ႈၼႆၵေႃႈဢမ်ႇႁူႉ။ တႃႇတေႁၼ်ႁူႉလႆႈၼၼ်ႉၼႆႉ သမ်ႉတေလႆႈဢဝ်သင်သွၵ်ႈႁႃလႃႇ။ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ တေလႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ၼႂ်းပိၺ်ႇၺႃႇ သီႇလ သမႃႇထိၼႆႉ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်ၽူႈဢွၼ်ႁူဝ်ထူဝ်းၼႃႈ တႃႇတေၵွၵ်းပႅတ်ႈလွင်ႈတၢင်းႁၼ်ၽိတ်းလႄႈဝူၼ်ႉၽိတ်းၼၼ်ႉ။ တီႈတႄႉမၼ်းၼႆႉ မၼ်းဝႃႈၸိူင်ႉပဵၼ်ၸိူင်ႉၼႆ ရူႇပၶၼ်ႇထႃႇ ၵွပ်ႈပိူဝ်ႈရုပ်ႈၼၼ်ႉဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝိၺ်ႇၺၢၼ်ႇၼၼ်ႉဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝေႇတၼႃႇၼၼ်ႉဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈသၺ်ႇၺႃႇၼၼ်ႉဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈသင်ႇၶႃႇရၼႆႉမၼ်းဢမ်ႇမၼ်ႈၵိုမ်း။ ယွၼ်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းဢမ်ႇမၼ်ႈၵိုမ်းၼႆလႄႈ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ၸင်ႇဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ရုပ်ႈၼၼ်ႉၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ၊ ဝိၺ်ႇၺၢၼ်ႇၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ဝေႇတၼႃႇၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ သၺ်ႇၺႃႇၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ သင်ႇၶႃႇရၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ ဢမ်ႇၸႂ်ႈသၺ်ႇၺႃႇၶွင်ၵဝ်၊ ဢမ်ႇၸႂ်ႈသင်ႇၶႃႇရၶွင်ၵဝ် ၼႆ ပွင်ႇဝႃႈၸိူင်ႉၼၼ်။ ပေႃးဝႃႈၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ပေႃးတေဢဝ်ၼႂ်းယမ်ယမ်လိုၵ်ႉလိုၵ်ႉမၼ်းဝႃႈတႄႉၼႆၵေႃႈ ရူႇပၶၼ်ႇထႃႇ ဢၼတ်ႉတႃႇ ဢၼ်လုၵ်ႉတီႈဢၼတ်ႉတႃႇမႃးၼၼ်ႉၵေႃႈ ပိူဝ်ႈလွင်ႈတၢင်းရူႇပၶၼ်ႇထႃႇၼႆႉ မၼ်းတိုၼ်းပဵၼ်ဢၼိၸ်ႉၸလႄႈ တုၵ်ႉၶႁင်းမၼ်းယူႇယဝ်ႉ။ ၸင်ႇဝႃႈၼႂ်းပိူင် ဢၼတ်ႉတလၵ်ႉၶၼသုတ်ႈၼၼ်ႉ ဢၼ်တီႈယမ်ယမ်လႄႈ တီႈဢၼ်မၼ်းၵႂၢင်ႈၵႂၢင်ႈၼၼ်ႉ ႁွင်ႉဝႃႈ ရုပ်ႈၼၼ်ႉၵေႃႈပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈႁူဝ်ႁဝ်း ဢမ်ႇၸႂ်ႈၶႃႁဝ်း ဢမ်ႇၸႂ်ႈမိုဝ်းႁဝ်း ဢမ်ႇၸႂ်ႈတူဝ်ႁဝ်း ၸိူင်ႉၼႆ။ ၼႆႉႁွင်ႉပဵၼ်ရုပ်ႈ။ ဢၼ်ႁဝ်းမႃးၼင်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင်ၸူႉ တုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ဢၼ်ၼႆႉမၼ်းပဵၼ်ရုပ်ႈ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉပဵၼ်သၼ်ႇတတိ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၸပ်းၸပ်းၸပ်းၵၼ်ၵႂႃႇ ၵမ်းထၢတ်ႈလိၼ် ၵမ်းထၢတ်ႈၾႆး ၵမ်းထၢတ်ႈလူမ်း ႁွင်ႉဝႃႈသၽႃႇဝရုပ်ႈၼႆႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢမ်ႇၸႂ်ႈဝႃႈမၼ်းတေမီးပဵၼ်ၶိုပ်ႈ ဢမ်ႇၸႂ်ႈဝႃႈမၼ်းတေမီးပဵၼ်သွၵ်ႇ ဢမ်ႇၸႂ်ႈဝႃႈမၼ်းတေမီးပဵၼ်ဝႃး ဢမ်ႇၸႂ်ႈဝႃႈမၼ်းတေမီးပဵၼ်လၵ်း မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၼႆႉႁွင်ႉပဵၼ်ရုပ်ႈ။ ရူႇပၶၼ်ႇထႃႇ ဢၼတ်ႉတႃႇ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ။ ဢၼ်ၼႆႉ ပွင်ႇဝႃႈ ပေႃးႁဝ်းမႃးၼင်ႈတြႃးၼႆႉ ႁဝ်းဢမ်ႇပႆႇႁူႉၸႂ် ႁဝ်းဢမ်ႇပႆႇႁူႉၸဵပ်း ဢမ်ႇပႆႇႁူႉသင်တိူဝ်ႉ။ ၵူၺ်းၵႃႈ တူဝ်ၼႆႉ မၼ်းမႃးတီႈ မၼ်းမႃးၸဵပ်းတီႈၶႃလႄႈသင် ၸဵပ်းတီႈဢႅဝ်လႄႈသင် ၸဵပ်းတီႈႁူဝ်လႄႈသင် မိူဝ်ႈမၼ်းမႃးၸဵပ်းယူႇတီႈတူဝ်ၼႆႉၼႆၵေႃႈ ၶၼ်ႇထႃႇၼႆႉ မၼ်းတိုၼ်းတေမႃးႁုပ်ႈၸူးယူႇတီႈတူဝ်။ ပေႃးဢဝ်ပိူင်ဢၼတ်ႉတလၵ်ႉၶၼသုတ်ႈဝႃႈၼႆ ဢဝ်ပိူင်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႃႈတႄႉၼႆၵေႃႈ မၼ်းဢမ်ႇၸႂ်ႈဝႃႈ တူၺ်းရုပ်ႈဢၼ်လဵဝ်ဢၼ်ၼိုင်ႈလႄႈ မၼ်းလႆႈပဵၼ်တြႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ၼႂ်းရုပ်ႈၼၼ်ႉ ပေႃးမၼ်းယၵ်ႉတူၺ်းၼႂ်းရုပ်ႈ တီႈမၼ်းပဵၼ်ယူႇ ၵွပ်ႈပိူဝ်ႈဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးႁုပ်ႈႁူဝ် တီႈၼႂ်းရုပ်ႈၼႆႉသဵင်ႈသဵင်ႈ။ လႄႈၵေႃႈ ပိူဝ်ႈယၢင်ႈၸွမ်းသဵၼ်ႈတၢင်းသၢႆၵၢင်ၼၼ်ႉၼႃႇ မၼ်းဢမ်ႇၸႂ်ႈဢဝ်သတိဢွၼ်ႁူဝ် ဢမ်ႇၸႂ်ႈဢဝ်သမႃႇထိဢွၼ်ႁူဝ် ဢဝ်ပိင်ႇၺႃႇဢွၼ်ႁူဝ်။ ပိင်ႇၺႃႇဢွၼ်ႁူဝ်ၼႆႉ ယူႇၵၢင်ၵၢင် ဢမ်ႇဢဝ်သတိဢွၼ်ႁူဝ် ဢမ်ႇဢဝ်သမႃႇထိဢွၼ်ႁူဝ်။ ပေႃးဢဝ်သမႃႇထိဢွၼ်ႁူဝ်သမ်ႉ ယူႇၵႆ၊ ပေႃးဢဝ်သတိဢွၼ်ႁူဝ်သမ်ႉ ယူႇၸမ်ပူၼ်ႉ ၶဵင်ႈပူၼ်ႉ၊ ပေႃးဢဝ်သမႃႇထိဢွၼ်ႁူဝ်သမ်ႉ ယွၼ်ႇယၢၼ်းပူၼ်ႉ၊ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်သမ်ႉ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼႆႉ ၵၢၼ်ဝႆႉဝၢင်းတူဝ်ၸႂ်ႁဝ်း လူဝ်ႇလႆႈဝႆႉၵၢင်ၵၢင်၊ ယႃႇပေၵႂႃႇၸွမ်းတၢင်းတႂ်ႈ၊ ယႃႇပေပွႆႇၽႃႈပႅတ်ႈပူၼ်ႉတီႈ၊ ယူႇၼႂ်းသဵၼ်ႈတၢင်းသၢႆၵၢင်ၼၼ်ႉလႄႈ။ ပေႃးႁဝ်းယူႇၼႂ်းသဵၼ်ႈတၢင်းသၢႆၵၢင် တူၺ်းလီလီၼႆၸိုင် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးႁုပ်ႈႁူဝ်ပဵၼ်ဢၼ်ၼိုင်ႈဢၼ်ၼိုင်ႈ။ ႁွင်ႉဝႃႈ ဢၼုလေႃးမၺၢၼ်ႇၼႆႉ မၼ်းၵိူတ်ႇၶိုၼ်ႈတီႈၼႂ်းရုပ်ႈတူဝ်ၼႆႉ ၼႂ်းရူႇပၶၼ်ႇထႃႇတူဝ်ၼႆႉ ပဵၼ်ဢၼတ်ႉတႃႇတူဝ်ၼႆႉ။ ပေႃးမႃးဝႃႈလွင်ႈတၢင်း ရူႇပၶၼ်ႇထႃႇ ဢၼတ်ႉတႃႇၼႆႉသင် ၸႂ်ဢၼ်ႁပ်ႉႁူႉယူႇၼၼ်ႉၼႆႉ ဢၼ်ၼႆႉႁဝ်းၵေႃႈ တေသပ်းလႅင်းၵႂႃႇ ဝၼ်းလႂ်ဝၼ်းဢၼ် တီႈတႄႉၵေႃႈ မၼ်းၸဝ်ႈ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးထိုင်ႁႃႈဢၼ်ၼႃႇ ၼႂ်းရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ဢၼ်ႁူႉၸဵပ်းႁူႉသႅပ်ႇၼၼ်ႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ၊ ၸႂ်ဢၼ်ႁပ်ႉၸဵပ်းႁပ်ႉသႅပ်ႇႁပ်ႉၵႅၼ်ႇၼၼ်ႉၵေႃႈ ဝေႇတၼႃႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇတီႈမၼ်းၵႂႃႇတွင်းၸဵပ်းဝႆႉတီႈၵဝ်တီႈလဵဝ် ဢၼ်ႁဝ်းၼင်ႈယဝ်ႉ မၼ်းၵႂႃႇၸဵပ်းတီႈၽႃႇတိၼ်လႄႈသင် ၸဵပ်းတီႈၵူၼ်ႈၶဵတ်ႇလႄႈသင် ၸဵပ်းလဵၵ်ႉလဵၵ်ႉဝႆႉယူႇၼၼ်ႉလႄႈသင် မေႃလူႉမေႃႁၢႆသေပွၵ်ႈၼၼ်ႉ ၼၼ်ႉၵေႃႈပဵၼ်သၺ်ႇၺႃႇၼၶၼ်ႇထႃႇ။ တီႈဢၼ်သၽႃႇဝ တီႈဢၼ်ပေႃးႁဝ်းယၵ်ႉယၢမ်ႈလူႉယၢမ်ႈပဵၼ်မႃးယဝ်ႉၼႆၵေႃႈ ပေႃးတူၺ်းၵႂႃႇလူႉပႅတ်ႈ တူၺ်းၵႂႃႇလူႉပႅတ်ႈၼၼ်ႉ ႁဝ်းသမ်ႉထၢင်ႇဝႃႈႁဝ်းလႆႈတြႃးၼႆ ဢၼ်ၼၼ်ႉယင်းပႆႇၸႂ်ႈ တိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပေႃးမၼ်းယင်းတိုၵ်ႉပဵၼ်သင်ႇၶႃႇရ ယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆ မၼ်းပႆႇပဵၼ်တြႃး။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈလွင်ႈတၢင်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈ ဢသင်ႇၶတ မၼ်းၸင်ႇလႆႈပဵၼ်တြႃး ၸင်ႇလႆႈၶဝ်ႈၵႂႃႇတီႈပဵၼ်ၽူဝ်ဢၼ်ၸူဝ်း။ ပေႃးဝႃႈမၼ်းယင်းတိုၵ်ႉပဵၼ်သင်ႇၶႃႇရယူႇၼႆ မၼ်းပႆႇဝႃႈပဵၼ်တြႃးယူႇ မၼ်းယင်းတိုၵ်ႉလူဝ်ႇႁဵတ်းၵၢၼ်မၼ်းယူႇ။ မၼ်းယင်းတိုၵ်ႉပၼ်ႇတူင်ႇယူႇၼႂ်းၶၼ်ႇထႃႇႁႃႈပိူင်ၼႆႉယူႇ။ ၵွပ်ႈပိူဝ်ႈၼၼ်ၼႆလႄႈ ထိုင်မႃးတီႈယုၵ်ႉၼၼ်ႉၼႆၵေႃႈ ၸဝ်ႈၵေႃးရၼ်ႇယႃႉ ပွင်ႇၸႅင်ႈလႅင်းၸႂ် တီႈၼႂ်းယုၵ်ႉ မိူၼ်ၼင်ႇပေႃႈဝုၼ်ႇတီးႁဝ်း ယၢမ်ႈႁေႃးမႃးၼၼ်ႉၼႃႇ။ မၼ်းၸဝ်ႈၵေႃႈ သမ်ႉၶိုၼ်းမႃးပွင်ႇၸႅင်ႈလႅင်းၸႂ်တီႈယုၵ်ႉၼႆႉ ၵွပ်ႈပိူဝ်ႈမၼ်းၸဵပ်းၶႃ ၶႃၶိုၼ်ႈ ပဵၼ်လူမ်းၶႃၶိုၼ်ႈ ဢၼ်လႄႈၵေႃႈ ဝူၼ်ႉဝၢင်းတီႈတူဝ်ၼႆႉၵေႃႈ ဢဝ်မၼ်းပေႃးလူႉပေႃးႁၢႆၵႂႃႇ မိူၼ်ၼင်ႇၽႃႉမႅပ်ႈၼႆႉ ႁၢႆၵႂႃႇ။ မၢင်ပွၵ်ႈၵေႃႈ မိူၼ်ၼင်ႇပုင်ႈၶိုၼ်ႈဝႆႉတီႈၼိူဝ်ႁူဝ်၊ မၢင်ပွၵ်ႈၵေႃႈ မိူၼ်ၼင်ႇလၼ်ႇဢွၵ်ႇဝႆႉတၢင်းၵူၼ်ႈ ၸိူင်ႉၼႆ။ မၼ်းမီး မၼ်းယဝ်ႉ တႄႇဝႃႈ မၼ်းတေၵႂႃႇတၢင်းလႂ်။ ယဝ်ႉၵေႃႈ ပေႃးမၼ်းၸႂ် ဢၼ်ၼၼ်ႉၵေႃႈ မၼ်းပဵၼ်ၽွၼ်းဢၵျူဝ်းၼေႃႈ။ ႁဝ်းၵေႃႈ ဢမ်ႇၸႂ်ႈဝႃႈ လူဝ်ႇမုင်ႈမွင်း ႁႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉၵေႃႈ ၼိုင်ႈၵေႃႉ ၼိုင်ႈၵေႃႉ ဢမ်ႇမိူၼ်ၵၼ်။ မၢင်ၵေႃႉ ဢမ်ႇ ၽုတ်းဢွၵ်ႇတီႈႁူဝ်၊ မၢင်ၵေႃႉ ၽုတ်းဢွၵ်ႇတီႈၼင်ႈ၊ မၢင်ၵေႃႉ ၽုတ်းဢွၵ်ႇတီႈၼႂ်းမၢၵ်ႇႁူဝ်ၸႂ်၊ မၢင်ၵေႃႉ ဢမ်ႇ မိူၼ်ၼင်ႇၾႆးသွတ်ႉၼႆႉ မိူၼ်ၽႃႉမႅပ်ႈၵႂႃႇ ၸိူင်ႉၼႆၵေႃႈမီး။ မၼ်းဢမ်ႇမိူၼ်ၵၼ်။ ၼိုင်ႈၵေႃႉ ၼိုင်ႈၵေႃႉၼႆႉ မၼ်းတၢင်းဢွၵ်ႇမၼ်းၼႆႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ ၽုတ်းဢွၵ်ႇတီႈႁူဝ်။ ၼႆႉၵေႃႈၸၢင်ႈမီး။ ဢၼ်ၼႆႉႁွင်ႉဝႃႈ ၽွၼ်းဢၵျူဝ်း မိူဝ်ႈမၼ်းတေၽႃႇသပ်းတတ်းပႅတ်ႈၵိလေႇသႃႇၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ၶွင်ဝႃႈၶဝ်ၸဝ်ႈၼႆႉ ၶဝ်ပေႃးပဵၼ်တြႃး ပေႃးလႆႈတြႃးဝႆႉဢွၼ်တၢင်းၼၼ်ႉ ၸဝ်ႈၵေႃးရၼ်ႇယႃႉၶဝ်ၼၼ်ႉ ပေႃးလႆႈတြႃးယဝ်ႉၵေႃႈ ၵွပ်ႈပိူဝ်ႈမၼ်းတိုၵ်ႉမႃးလီလီယဝ်ႉၼႃႇ တြႃးၼႆႉ မၼ်းမႃးၵူႈၸိူဝ်ႉၵူႈသၢမ်သႅၼ်းပိူင်ဢဝ်ၼႆၵေႃႈ မၼ်းမႃးႁုပ်ႈႁူဝ်တီႈၼၼ်ႈၵမ်းလဵဝ်ဢႃႈ ၼႂ်းရူႇပၶၼ်ႇထႃႇ ဢၼတ်ႉတတူဝ်ၼႆႉၵမ်းလဵဝ် ၼႂ်းၶၼ်ႇထႃႇႁႃႈပိူင် တင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈၼႆႉ။ ပေႃးလုပ်ႇၼႆႉ ယဝ်ႉၵႂႃႇတီႈၼၼ်ႈယဝ်ႉၼႆၵေႃႈ ၸဝ်ႈၵေႃးရၼ်ႇယၼၼ်ႉၼႃႇၵေႃႈ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ဢဝ်တင်ႈတႄႇ သၵႃႇမိမၵ်ႉ သၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၢၼ်းတႃႇၵႂႃႇ မိူဝ်ႈလိူၼ် 8 လွင်ႈ 1 ၶမ်ႈ။ ၵမ်းၼႆႉ ၸဝ်ႈဝႃႈ ပႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ မိူဝ်ႈလိူၼ် 8 လွင်ႈ 1 ၶမ်ႈၼၼ်ႉ ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ သိုပ်ႇႁေႃးယူႇ 5 ဝၼ်းထတ်းၵၼ်။ ၵွပ်ႈပိူဝ်ႈ ၸဝ်ႈၵေႃးရၼ်ႇယၶဝ် ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ ၶဝ်ဢမ်ႇပႆႇလႆႈတြႃးသဵင်ႈသဵင်ႈ ပႆႇလႆႈတြႃးထူးသၢၼ်း တြႃးၵၢၼ်ၼႆႉ ဢမ်ႇပႆႇယဝ်ႉၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈႁေႃး 5 ဝၼ်း။ ပေႃးသင်ဝႃႈ တြႃးၶဝ်ၸဝ်ႈယဝ်ႉတႄႉလီ မၼ်းလူဝ်ႇႁေႃးပၼ်ၼၼ်ႉၼႃႇ ပေႃးပဵၼ်ၸဝ်ႈရႁၢၼ်းတႃႇၶဝ်တႄႉ တီႈလီၵၢၼ်ယဝ်ႉ မၼ်းလူဝ်ႇႁဵတ်းၵၢၼ်ၼေႃႈ လူဝ်ႇဢဝ်ပုၼ်ႈၽွၼ်း တႃႇတေၵႂႃႇပိဝ်သႃႇသၼႃႇ တႃႇတေၵႂႃႇသင်ႇသွၼ်ၼၼ်ႉၼႃႇ။ ၵွပ်ႈပိူဝ်ႈယင်းတိုၵ်ႉ ဢမ်ႇပႆႇလႆႈတြႃးတိူဝ်ႉလႄႈသင်ၼႆႉ တြႃးယင်းဢမ်ႇပႆႇထိုင်တီႈထိုင်တၢင်းတိူဝ်ႉလႄႈ မၼ်းၸဝ်ႈၵေႃႈ ၸင်ႇတေဢဝ် ဢၼတ်ႉတလၵ်ႉၶၼသုတ်ႈၼၼ်ႉ ဝႃႈလူၺ်ႈလွင်ႈတၢင်းၶၼ်ႇထႃႇႁႃႈပိူင် ဝႃႈလူၺ်ႈလွင်ႈတၢင်းပရမတ်ႉထသဵတ်ႈၸႃႇ တေမၼ်းထူပ်းလႆႈၺႃးလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁေႃးပၼ် ဢၼတ်ႉတလၵ်ႉၶၼသုတ်ႈၼႆႉ ပေႃးတေဝႃႈတႄႉၼႆၵေႃႈ မၼ်းႁေႃးပုၼ်ႈတႃႇၵူၼ်းႁဝ်းႁႃးၼႆႉ ယၢင်ႇမီးသွင်ၶႃသွင်မိုဝ်း တီႈပဵၼ်ၵူၼ်းၼႆႉ ၵွပ်ႈပိူဝ်ႈၽီၶဝ်သင်ၶဝ် ၶဝ်ဢမ်ႇႁူႉ ၶဝ်ဢမ်ႇႁူႉလႆႈ ၵွပ်ႈပိူဝ်ႈမၼ်းပဵၼ်တြႃး တီႈမၼ်းလူဝ်ႇလႆႈႁၼ်ၸဵပ်း ႁၼ်တုၵ်ႉၶ ႁၼ်လွင်ႈတၢင်းၶၢၼ်ဢူၵ်းၶၢၼ်ၸႂ်။ မီးၵူၼ်းၵူၺ်းၼႃႇ ဢၼ်ႁၼ်လႆႈၼႆႉ ၽီၼႆႉဢမ်ႇႁၼ်လႆႈ။ လွင်ႈတၢင်းထဝ်ႈၽီၵေႃႈဢမ်ႇမီး သၢင်ၵေႃႈဢမ်ႇမီး။ လွင်ႈတၢင်းပဵၼ်ၸဵပ်း ပဵၼ်မႆႈ ပဵၼ်ၶႆႈ ပဵၼ်ၼၢဝ် ဢၼ်ၸဵပ်းၸဵပ်း သႅပ်ႇသႅပ်ႇ မႆႈမႆႈ ၵႅၼ်ႇၵႅၼ်ႇ ၸိူဝ်းၼႆႉၵေႃႈ ၽီၶဝ်ၵေႃႈဢမ်ႇမီး သၢင်ၵေႃႈဢမ်ႇမီး။ ၵွပ်ႈပိူဝ်ႈၼၼ် ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း ယိူင်းၸူးထိုင် ပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်ပဵၼ်ၵူၼ်းၼၼ်ႉ မၼ်းပဵၼ်တြႃးပုၼ်ႈတႃႇၵူၼ်း တေၸၢင်ႈတေတိုဝ်းတေၵမ်ဢဝ်။ မိူၼ်ၼင်ႇ ထမ်ႇမၸၵ်ႉ ႁွင်ႉဝႃႈ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉၼႆႉ ၵွပ်ႈပိူဝ်ႈဢၼ်ၼၼ်ႉသမ်ႉ ပဵၼ်လွင်ႈတၢင်းပုၼ်ႈတႃႇၽီၶဝ် တေလႆႈထွမ်ႇတြႃး။ ၵွပ်ႈပိူဝ်ႈၼၼ် ဢၼ်ၼႆႉမၼ်းပိူင်ၵၼ်ၸိူင်ႉၼၼ်ၵႃႈ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်းလီလီ။ မၼ်းပဵၼ်ၸိူင်ႉၼၼ်တႄႉ။ ပေႃးမၼ်းၶိုၵ်ႉတွၼ်းလိူဝ်သေၼၼ်ႉၼႆ ၽြႃးပဵၼ်ၸဝ်ႈႁဝ်းဢမ်ႇႁေႃးထတ်းၵၼ်ပဵၼ် 5 ဝၼ်းၼင်ႇၵဝ်ႇ။ ၼႂ်းပိုၼ်း ၼႂ်းပိတၵၢတ်ႈၵေႃႈ မၼ်းတိုၼ်းဝႃႈဝႆႉၸိူင်ႉၼၼ်လူး တီႈၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ။ ဢၼ်ၼႆႉၵေႃႈ ႁဝ်းသမ်ႉလႆႈမႃးၸၢင်ႈ မႃးတိုဝ်း မႃးၵမ်ၸွမ်းၼႆၵေႃႈ ပေႃးႁဝ်းႁဵတ်းၸွမ်းလႆႈၼႆၵေႃႈ ႁဝ်းၵေႃႈတေၵႂႃႇၸွမ်းၶဝ်ၸဝ်ႈဢႃႈ။ ႁဝ်းတေပဵၼ် ႁဝ်းႁတ်းၸုၼ်ႉတီႈတူဝ်လႆႈၼႆၵေႃႈ ႁဝ်းၵေႃႈတေပဵၼ်လုၵ်ႈၼွင်ႉ ၸဝ်ႈၵေႃးရၼ်ႇယၼၼ်ႉၼႃႇ။ ပေႃးႁတ်းၸုၼ်ႉလုၵ်ႈ ၸုၼ်ႉတူဝ်လႆႈ မၼ်းပႆႇတၼ်းထိုင်ၸႂ်တိူဝ်းၼႆၵေႃႈ ပေႃးဢၼ်တၢၼ်ႇႁဝ်းတေၸုၼ်ႉလႆႈၼႆ မၢင်ၽဝ်ႇမၢင်ပွၵ်ႈၼႆၵေႃႈ ပိူဝ်ႈမၼ်းၸဵပ်းၼႃႇ မၼ်းၶၢၼ်ၸႂ်ၼႃႇ ႁဝ်းဢမ်ႇၶႂ်ႈၶၢမ်ႇလႆႈ။ ႁဝ်းၵေႃႈႁႃလၢႆးတႃႇတေပၢႆႈမၼ်းၼႆႉ ယူႇလၢႆလၢႆ မၼ်းၵေႃႈ တိုၼ်းယိူၼ်ႉတိုၼ်းၼင်ႈၵႂႃႇ တိုၼ်းယိူၼ်ႉတိုၼ်းၼင်ႈၵႂႃႇ ဢဝ်မၼ်းပူၼ်ႉပႅတ်ႈဢႃႈ တူဝ်ၼႆႉ မၼ်းတၼ်းလူႉပႅတ်ႈ မၼ်းသမ်ႉၵႂႃႇတီႈၸႂ် မၼ်းၽၢၼ်ႇတီႈတူဝ် မၼ်းၵႂႃႇတီႈၸႂ် မိူၼ်ႁိူၼ်းႁႃႈလင်ဢႃႈ လင်ၼိုင်ႈဢမ်ႇလႆႈဢဝ် လင်ၼိုင်ႈယႃႉဢမ်ႇလႆႈ ၶိုၼ်းၵႂႃႇယႃႉထႅင်ႈလင်ၼိုင်ႈ လင်ထူၼ်ႈသွင်ယႃႉဢမ်ႇလႆႈ ၶိုၼ်းၵႂႃႇယႃႉလင်ထူၼ်ႈသၢမ် ယႃႉလင်ထူၼ်ႈသၢမ်ဢမ်ႇလႆႈ ၶိုၼ်းၵႂႃႇယႃႉလင်ထူၼ်ႈသီႇ ယႃႉလင်ထူၼ်ႈသီႇဢမ်ႇလႆႈ ၵႂႃႇယႃႉၶိုၼ်းလင်ထူၼ်ႈႁႃႈ ယႃႉၶိုၼ်းလင်ထူၼ်ႈႁႃႈဢမ်ႇလႆႈ သမ်ႉပွၵ်ႈၶိုၼ်းမႃးယႃႉလင်ထူၼ်ႈၼိုင်ႈ ႁဵတ်းၸိူင်ႉၼႆပၼ်ႇလူင် ယူႇလၢႆလႄႈ ပေႃးဝႃႈမၼ်းမႃးတီႈလႂ် ၸဵပ်းမႃးတီႈလႂ် ႁၢဝ်ႈႁႅင်းတီႈလႂ်ၼႆၵေႃႈ ႁဝ်းလူဝ်ႇပေႉၸႂ်တီႈၼၼ်ႈ ႁတ်းၸုၼ်ႉႁတ်းႁတ်း ၼင်ႇႁိုဝ်ၼႆ မၼ်းပေႃးတေသုတ်းတေႁၢႆ။ မိူၼ်ၼင်ႇၸဝ်ႈၼင်ႈတြႃးၼႆႉ ၼင်ႈတေႃႇထိုင်ၸဵပ်းပေႃးႁၢႆဢႃႈ။ မိူဝ်ႈဢွၼ်တၢင်းပထမၼင်ႈ ဢၼ်ႁဝ်းလဝ်ႈၵႂႃႇမိူဝ်ႈၸဝ်ႉၼႆႉ ပေႃးၸဵပ်းႁၢႆၼႆႉ ဢမ်ႇၸၢင်ႈဢဝ်ယၢင်ႇႁဵတ်းတြႃးၼႃႇ။ ၸဵပ်းႁၢႆၵႂႃႇၵေႃႈ သမ်ႉမေႃႁၢႆၵႂႃႇ ၵူၺ်းၵႃႈ သမ်ႉတေဢဝ်ယၢင်ႇပဵၼ်တြႃး ဢမ်ႇၸၢင်ႈဢဝ်လူး။ ပေႃးပဵၼ်ၼၼ်မႃးၵေႃႈ ၸႂ်ပူင်ႉၸႂ်ပိဝ်ၵေႃႈမႃး ၸႂ်ၵူႉၵူႉၸႃႉၵေႃႈမႃးယဝ်ႉ။ ၵွပ်ႈပိူဝ်ႈဝေႇတၼႃႇၼႆႉ ပေႃးႁဝ်းတူၺ်းၵႂႃႇၼႆႉ ႁၢႆယူႇ။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်ႁဝ်း ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ ပေႃးဝႃႈ ၶမ်ႈၶိုၼ်းဝၼ်းသိုပ်ႇတေႃႇၵႂႃႇ ဝၼ်းထူၼ်ႈၸဵတ်း ထူၼ်ႈပႅတ်ႇ ထူၼ်ႈၵဝ်ႈ ႁဝ်းတေႁေႃးၵႂႃႇ ဢၼ်လႂ်ၼၼ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉ တီႈတႄႉၵေႃႈ ၽြႃးပဵၼ်ၸဝ်ႈႁေႃးထိုင်ႁႃႈပိူင်ၼင်ႇၵဝ်ႇ။ ႁဝ်းဝႃႈတီႈပွင်ႇပွင်ႇ ဢၼ်လႂ်ထူပ်းလႆႈတြႃးၵႂႃႇၼႆၵေႃႈ ပေႃးႁဝ်းႁတ်းၸုၼ်ႉ တူဝ်မၼ်းတၼ်းၵႂႃႇထိုင်ၸႂ်တိူဝ်ႉ။ တူဝ်ၼႆႉမၼ်းမီး မၼ်းပဵၼ်တီႈၼႆႈ ၵွပ်ႈပိူဝ်ႈ ပိုင်ႈဢိင်ၼိူဝ်သေတူဝ် တူဝ်ၼႆႉလႄႈ ၼႂ်းယုၵ်ႉတူဝ်ၼႆႉလႄႈ ဝိၺ်ႇၺၢၼ်ႇဝေႇတၼႃႇၵေႃႈ မၼ်းမႃးၸူးတီႈၼႆႈဢႃႈ။ ပေႃးမၼ်းမႃးၸူးတီႈၼႆႈ ၺၢၼ်ႇပိင်ႇၺႃႇၼႆႉ လမ်ႇလွင်ႈလႄႈ ပေႃးမိူဝ်ႈလႂ်လႄႈ ႁဝ်းဢဝ်ၺၢၼ်ႇပိင်ႇၺႃႇမႃးၸႂ်ႉဢဝ်ၼႆႉ မၼ်းၸင်ႇတေပဵၼ်ၶၼ်ႇထႃႇႁႃႈပိူင်ၸူးလႆႈ။ ပေႃးမိူဝ်ႈလႂ်ၶၢတ်ႇပိင်ႇၺႃႇၼႆႉ မၼ်းၵေႃႈပဵၼ်သတိသမႃႇထိတိၵ်းတိၵ်းဢႃႈ။ မၼ်းယၵ်ႉလူႉ မၼ်းယၵ်ႉယူႇၵေႃႈ ပဵၼ်ယုၵ်ႉတိၵ်းတိၵ်းဢႃႈ။ မၼ်းပႃးၸွမ်းဝိၺ်ႇၺၢၼ်ႇ မၼ်းပႃးၸွမ်းၶၼ်ႇထႃႇ။ မၼ်းၵေႃႈပဵၼ်ၼမ်ႉပဵၼ်တူဝ်ႁင်းမၼ်းၸိူင်ႉၼႆ။ ၵွပ်ႈပိူဝ်ႈယုၵ်ႉၼႆႉ မၼ်းႁႅင်းယႂ်ႇပူၼ်ႉတီႈၼႃႇ။ ပေႃးမၼ်းၵႂႃႇယၵ်ႉၸိူင်ႉၼၼ် မၼ်းတေၶႂ်ႈယဵၼ်းပဵၼ် တူဝ်တုၵ်ႉၶသဵတ်ႈၸႃႇတိၵ်းတိၵ်း။ ပေႃးမၼ်းဝႆႉၵၢင်ၵၢင်ၼႆႉ ပေႃးဢဝ်သတိ သမႃႇထိ ဢွၼ်ႁူဝ် ဢဝ်ၺၢၼ်ႇပိင်ႇၺႃႇတတ်းၼႆၵေႃႈ မၼ်းလူႉပႅတ်ႈၼႆၵေႃႈ သမ်ႉၶိုၼ်းပေႃႇမႃးမႂ်ႇ ႁဵတ်းၸိူင်ႉၼႆတိၵ်းတိၵ်း။ လွင်ႈဝိၺ်ႇၺၢၼ်ႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးယၵ်ႉတီႈယုၼႆႉ ယၵ်ႉတီႈယုၵ်ႉတူဝ်ၼႆႉ တီႈယုၵ်ႉတီႈမၼ်းႁဵတ်းၵၢၼ်ၸဵပ်းၵႅၼ်ႇ တူင်ႉတွတ်ႇၼႂ်းသၼ်ႇၼႆႉ ဢဝ်ၺၢၼ်ႇပိင်ႇၺႃႇ ပဵၼ်ၽူႈဢွၼ်မၼ်း ပဵၼ်ၽူႈၸွမ်းမၼ်းၼႆၵေႃႈ ၼၼ်ႉၸင်ႇတေပဵၼ်ၺၢၼ်ႇပိင်ႇၺႃႇ။ ပေႃးဝႃႈ ၺၢၼ်ႇပိင်ႇၺႃႇတူဝ်ၼၼ်ႉၵိူတ်ႇယဝ်ႉၼႆ ဢၼုလေႃးမၺၢၼ်ႇၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်းၸင်ႇတေၸု။ ပေႃးယေႃႈၵႅပ်ႈမႃး မီးသၢမ်တူဝ်ၼၼ်ႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးမၼ်းၸုမႃးယဝ်ႉၼႆ မၼ်းၸင်ႇတေပဵၼ်ဢၼုလေႃးမၺၢၼ်ႇ။ ပေႃးပဵၼ်ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆၵေႃႈ မၼ်းၵေႃႈ ၽႃႇဝၢင်းတီႈၼႂ်းရူႇပၶၼ်ႇထႃႇ ဢၼတ်ႉတႃႇၼႆႉၵမ်းလဵဝ်။ ဢၼ်ၼႆႉ ပေႃးပဵၼ်ပိင်ႇၺႃႇၼႆႉ မၼ်းတေလႆႈၸႂ်ႉၸိူင်ႉၼႆ မၼ်းတေလႆႈႁုပ်ႈႁူဝ်ပဵၼ်ဢၼ်ၼိုင်ႈဢၼ်လဵဝ် ၵေႃႈၽႃႇသပ်းတတ်းပႅတ်ႈတီႈ ရုပ်ႈတီႈဢၼ်ၼႂ်းၶၼ်ႇထႃႇႁႃႈပိူင် ရုပ်ႈတူဝ်ၼႆႉပဵၼ်ၽူႈဢွၼ်ႁူဝ် ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ၽူႈတိတ်းတၢမ်းၸွမ်း ၵူၺ်းၵႃႈယူႇၸွမ်းၵၼ် မၼ်းယူႇၽႂ်ယူႇမၼ်း။ ဢၼ်ၼႆႉၸင်ႇတေဝႃႈ ပဵၼ်လၢႆးပိင်ႇၺႃႇ တႃႇတေၽႃႇသပ်းတတ်းပႅတ်ႈ တီႈၼႂ်းရူႇပၶၼ်ႇထႃႇ ဢၼတ်ႉတႃႇတူဝ်ၼၼ်ႉ လွင်ႈဝိၺ်ႇၺၢၼ်ႇ ဢၼတ်ႉတႃႇ ၸိူဝ်းၼႆႉ လွင်ႈသၺ်ႇၺႃႇ သင်ႇၶႃႇရ ၸိူဝ်းၼႆႉၵေႃႈ မၼ်းတေလူမ်ၸူးၵၼ်ၼႆလႄႈ ၽႃႇသပ်းတတ်းပႅတ်ႈ ၼႆဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ တီႈတႄႉမၼ်း မၼ်းၵိုမ်းၼႆႉ ပေႃးႁဝ်းၵႆႉႁၼ် ပေႃးမၼ်းႁွတ်ႈၸွတ်ႇထိုင်ၵႂႃႇတီႈပဵၼ်ဢၼတ်ႉတယဝ်ႉၼႆၵေႃႈ ဢေႃႈ တီႈတႄႉ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉဝႃႈဢမ်ႇမၼ်ႈၵိုမ်းၼႆ ၸင်ႇလႆႈပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ယွၼ်ႉဝႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆလႄႈ ၸင်ႇလႆႈႁွင်ႉဝႃႈမၼ်းပဵၼ်ဢၼတ်ႉတ။ သင်ႇၶႃႇရၼႆႉပဵၼ်ဢၼတ်ႉတ ပွင်ႇဝႃႈၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉပဵၼ်တုၵ်ႉၶ၊ ၶၼ်ႇထႃႇႁႃႈပိူင်ၼႆႉပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ၼႆႉၵေႃႈၸႂ်ႈ၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈသင် ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဝၢင်းဝႃႈ ႁူဝ်ၼႆႉ ပဵၼ်ဢၼတ်ႉတ၊ ၶႃၼႆႉပဵၼ်ဢၼတ်ႉတ၊ မီးၶႃ မီးႁူဝ် မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမႃႇတိထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းပေႃးဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ်ၼေႃႈ ၽူႈလူင်တီႈပုၼ်ႇၺႃႇၵေႃႈ ပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇ ၼမ်ႉၶိင်ႇ ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇ ၼမ်ႉၶိင်ႇ ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ တူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။